တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢေႃႈၶႃႈ ၵႃႇရဝ ၼွပ်ႈၼပ်ႉယမ်ထိုင် ၸဝ်ႈသြႃႇလူင်ႁဝ်း ၸဝ်ႈသြႃႇသုၶမ်းႁဝ်း ယႂ်ႇယႂ်ႇၼမ်ၼမ်တီႈၶႃႈ။ ႁူမ်ႈပႃး မႂ်ႇသုင်ၼပ်ႉယမ်ထိုင် ၸဝ်ႈၶူးတွၵ်ႇတႃႇပိၺ်ႇၺႃႇၽေႃးၵ လႄႈ ၽူႈထွမ်ႇတူၺ်းႁဝ်းၶဝ်၊ မႂ်ႇသုင်ၼပ်ႉယမ်ထိုင် ၽူႈထွမ်ႇတူၺ်းႁဝ်းၶဝ် ၵူႈၸဝ်ႈၵူႈတူၼ် ၵူႈပႃး ၵူႈၵေႃႉၵူႈၵူၼ်း တီႈၸမ်တီႈၵႆ တင်းမူတ်းတင်းသဵင်ႈၶႃႈ။ ၸွမ်းၼင်ႇဢၼ်ႁဝ်းၶႃႈ လႆႈလၢတ်ႈဝႆႉ လႆႈၽိတ်ႈပၢင်း မဵတ်ႉတႃႇ ၸဝ်ႈၶူး ၸဝ်ႈသြႃႇသုၶမ်းႁဝ်းဝႆႉဝႃႈ မိူဝ်ႈၼႆႉ ႁဝ်းၶႃႈတေမႃးသိုပ်ႇလၢတ်ႈၼႄ လွင်ႈၵဵဝ်ႇလူၺ်ႈလွင်ႈ ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈဝဵင်းပၢင်လူင် ႁူမ်ႈလူၺ်ႈ ၵၢၼ်ႁဵၼ်း သင်ႇၶႃႇတႆး ပရိယတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈဢၼ်ၸဝ်ႈသြႃႇသုၶမ်းႁဝ်း လႆႈႁဵတ်းပဵၼ်ၽူႈမၢႆ ငဝ်ႈငုၼ်းမုၵ်ႉၸုမ်းလူင် သင်ႇၶႃႇၸိုင်ႈတႆး ၼၼ်ႉၶႃႈ မိူဝ်ႈၼႆႉဢေႃႈ။ ဢေႃႈၶႃႈ မႂ်ႇသုင် ၼပ်ႉယမ်ထိုင် ၸဝ်ႈသြႃႇသုၶမ်းႁဝ်း ယႂ်ႇယႂ်ႇၼမ်ၼမ်တီႈၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၶႃႈ ပီႈႁဝ်းၶႂ်ႈယွၼ်းမဵတ်ႉတႃႇဢဝ်တီႈၸဝ်ႈသြႃႇႁဝ်းၶႃႈၼေႃႈ ၸဝ်ႈသြႃႇသုၶမ်းႁဝ်း ၶႅၼ်းတေႃႈ ၸဝ်ႈသြႃႇႁဝ်း သပ်းလႅင်းလၢတ်ႈၼႄ ဢၼ်တီႈ ငဝ်ႈငုၼ်းမုၵ်ႉၸုမ်းလူင် သင်ႇၶႃႇၸိုင်ႈတႆးႁဝ်းၼၼ်ႉ တီႈၶႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈ ပီႈႁဝ်းၶဝ်လၢတ်ႈၵႂႃႇဢိတ်းၼိုင်ႈယဝ်ႉၼၼ်ႉၵေႃႈၶႃႈ မိူဝ်ႈပူၼ်ႉမႃး သွင်သၢမ်ပၢတ်ႈ သွင်ပၢတ်ႈပူၼ်ႉၼၼ်ႉၶႃႈၼႃႇ ၵေႃႈ ၵေႃႈမၼ်းပႆႇတဵမ်ထူၼ်ႈၼႆၶႃႈ။ ၵမ်းၼႆႉ လွင်ႈပဵၼ်မႃး ငဝ်ႈငုၼ်းမုၵ်ႉၸုမ်းလူင် သင်ႇၶႃႇၸိုင်ႈတႆးၼၼ်ႉၼႆ ၶႅၼ်းတေႃႈ ၸဝ်ႈသြႃႇႁဝ်း ၸီႉၸမ်လၢတ်ႈၼႄ ႁဝ်းၶႃႈ တင်းမူတ်းတင်းသဵင်ႈသေၵမ်းတီႈၶႃႈ။ ဢေႃႈ မႂ်ႇသုင်ၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တဵမ်ၸမ်တဵမ်ၵႆၶႃႈ။ ႁဝ်းဝႃႈ ငဝ်ႈငုၼ်းမုၵ်ႉၸုမ်း သင်ႇၶႃႇၸိုင်ႈတႆး ၼႆႉတႄႉၵေႃႈ ဢိင်ပိုင်ႈလူၺ်ႈလွင်ႈတၢင်း တႃႇတေပိၼ်ႇပိၵၢတ်ႈ ၽၢႆႇတႆးၼၼ်ႉၼႆလႄႈ လႆႈဝႃႈပဵၼ်မႃးၼႆၵေႃႈ ဢမ်ႇၽိတ်းၵႃႈၶႃႈ။ ၵွပ်ႈပိူဝ်ႈသင်ၼႆ တႃႇတေပဵၼ်ပိၼ်ႇပပ်ႉလိၵ်ႈပိၵၢတ်ႈၼႆႉၼႆၵေႃႈ မၼ်းဢိင်ပိုင်ႈလူၺ်ႈတီႈၸဝ်ႈသြႃႇလူင်ႁဝ်းၶဝ် သြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇလူင်မိူင်းၼွင်ၶဝ် ၸဝ်ႈၸိူဝ်းၼႆႉ ၽွင်းမိူဝ်ႈၼၼ်ႉပဵၼ်ပၢၼ်ၶဝ်ၸဝ်ႈၶႃႈၼေႃႈ 1958 ပုၼ်ႉၶႃႈဢေႃႈ။ မိူဝ်ႈပႆႇထိုင်ၼၼ်ႉၵေႃႈ မၼ်းသမ်ႉမႃး သတ်ႉထသင်ႇၶယၼႃႇ တၢင်ႇမိူင်းမၢၼ်ႈၼႆႉ ႁဵတ်းယဝ်ႉၵႂႃႇ ယဝ်ႉၵေႃႈ ၸဝ်ႈၾႃႉၶမ်းသိုၵ်းၼႆႉ သမ်ႉၶိုၼ်ႈပဵၼ်ၸွမ်ပွင်ၸိုင်ႈမိူင်းမၢၼ်ႈၼႆ မၼ်းယၢမ်ႈမႃးဝႆႈလဝ်ႈတီႈ ၸဝ်ႈသြႃႇလူင်မိူင်းၼွင် ယၢမ်ႈဝႆႈလဝ်ႈတီႈၸဝ်ႈသြႃႇမိူင်းၼွင် ဝႃႈၶႂ်ႈႁႂ်ႈၽၢႆႇတႆးၵေႃႈ မီးပိၵၢတ်ႈၼႆၼႆ ၶဝ်ၸဝ်ႈယၢမ်ႈဝႆႈလဝ်ႈၵၼ်ၸိူင်ႉၼႆမႃးၵေႃႈ ၸဵမ်မိူဝ်ႈၸဝ်ႉၼၼ်ႉၵေႃႈ ၸဝ်ႈသြႃႇပိၺ်ႇၺႃႇၽေႃးၵၶဝ်ၸိူဝ်းၼၼ်ႉ လႆႈမိူဝ်း ၸဝ်ႈသြႃႇမိူင်းသူႈယုမ်ႇပွင်ႇၼႆႉ ၶဝ်ၸဝ်ႈလႆႈမိူဝ်းႁဵၼ်းလိၵ်ႈတီႈယွင်သူၺ်ႇၵေႃႈၶႃႈဢေႃႈ။ ႁဵၼ်းယွင်သူၺ်ႇႁေ ဝၢႆးမႃးၵေႃႈ ၸဝ်ႈသြႃႇလူင်ပိၺ်ႇၺႃႇၽေႃးၵၼႆႉၵေႃႈ မိူဝ်းႁဵၼ်းပႃးထိုင်မိူင်းသီႇရိလင်ႇၵႃႇ ၶဝ်ၸဝ်ႈမီးတၢင်းႁူႉယႂ်ႇလႄႈ ၵေႃႈၸင်ႇဝႃႈ တႃႇတေပိၼ်ႇပိၵၢတ်ႈၼႆႉ ဝႃႈဢဝ်ၸဝ်ႈသြႃႇပိၺ်ႇၺႃႇၽေႃးၵ ဢွၼ်ႁူဝ်ၼမ်းၼႃႈၼႆၵေႃႈ ၸင်ႇႁဵတ်းပၢင်ၵုမ်ၵၼ်တီႈဝဵင်းလွႆလႅမ် ဢွၼ်တၢင်းၶႃႈဢေႃႈ။ ႁဵတ်းတီႈဝဵင်းလွႆလႅမ် ႁူင်းငဝ်းတူင်ႉ ဢၼ်ၼႆႉ ႁူင်းငဝ်းတူင်ႉလွႆလႅမ်ၼႆႉၶႃႈ သီရိမင်ႇၵလႃႇ ႁူင်းငဝ်းတူင်ႉၼႆႉ 1958 ၼၼ်ႉ ႁဵတ်းပၢင်ၵုမ်ၵၼ်ၵႂႃႇပုၼ်ႉၼႆႉ ဝႃႈၸတ်းၼႃႈၵၢၼ်ၵၼ် ပၼ်ၼႃႈၵၢၼ်ၵၼ်မႃး တေပိၼ်ႇပိၵၢတ်ႈၼႆၼႆၵေႃႈ တေဢဝ်ပိၵၢတ်ႈပိၼ်ႇမႃးၶႃႈဢေႃႈ။ ၵူၺ်းၵႃႈ တႃႇတေပိၼ်ႇပိၵၢတ်ႈဢၼ်ဝႃႈၼၼ်ႉၼႆ ပီ 1319 ၼႃႇ ပေႃးပဵၼ်ၽၢႆႇတႆးၵၼ်ၼေႃႈ ၼၼ်ႉပဵၼ် တေၸပ်းၽွတ်ႈပဵၼ်ၸုမ်းငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆးဢေႃႈ။ ၸဝ်ႈသြႃႇလူင်ပိၺ်ႇၺႃႇၽေႃးၵၶဝ် မိူဝ်းပိၼ်ႇတႄႉၵေႃႈ မိူဝ်းပိၼ်ႇတီႈၵျွင်းယုမ်ႇပွင်ႇ တီႈမိူင်းသူႈၼႆႉ ဢွၼ်တၢင်းၶႃႈ။ ပေႃးပိၼ်ႇယဝ်ႉၵေႃႈ ပုၼ်ႉၵေႃႈ လႆႈပီၵေႃႈ ၵျွင်းငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆႉ တၢင်ႇဝႃႈ တေလိူၵ်ႈၵႃႈလႂ်ၼႆ လူဝ်ႇမီးဢွင်ႈတီႈမၼ်းၼႆ မိူဝ်ႈၸဝ်ႉဝႃႈ ဢၼ်တေလိူၵ်ႈတီႈလွႆလႅမ်ၼႆၶႃႈ။ ဢေႃႈ တီႈလွႆလႅမ်ႁိုဝ် တွင်ႇၵျီးႁိုဝ်ၼႆ ဢၼ်သင်ႇၶႃႇၸဝ်ႈၶဝ်ၵုမ်ၵၼ်ၼႆ ဢၼ်တေလိူၵ်ႈသေတီႈတီႈၼႆ။ ဢေႃႈ ပေႃးဝႃႈ ႁွင်ႉၵၼ်မႃးတူၺ်း ၸဝ်ႈပဵၼ်ၸဝ်ႈၾႃႉၼုမ်ႇလၢႆးၶႃႈၶဝ်ၸိူဝ်းၼႆႉ ၽြႃးပဵၼ်ၸဝ်ႈၶမ်းသိုၵ်းၶဝ်ၸိူဝ်းၼႆႉ ၸဝ်ႈၾႃႉမိူင်းၼၢႆးၶဝ် ၵူႈတီႈၵူႈတၢင်းၸိူဝ်းမႃးၶိုၼ်ႈပၢင်ၵုမ်ၸိူဝ်းၼႆႉ ၶဝ်ၸင်ႇဝႃႈ ႁဝ်းတေလိူၵ်ႈၵႃႈလႂ်တေလီၼႆ။ ဢေႃႈ ၵမ်းၼႆႉ ဢၼ်မႃးတႅပ်းတတ်းဝႃႈ တေႁဵတ်းတီႈပၢင်လူင်ၼႆႉ ထုၵ်ႇၼႆၼႆ ၵေႃႈပဵၼ်ၸဝ်ႈသျႄးတႅၵ်ႈၼႆႉၵေႃႈၶႃႈ ၸဝ်ႈၶမ်းသိုၵ်းၼႆႉဢႃႈ။ ဢေႃႈ မၼ်းၸဝ်ႈႁဵတ်းႁိုဝ်တႅပ်းတတ်းၼႆ မၼ်းၸဝ်ႈၵႂႃႇတူၺ်းတီႈၵျွင်း ၸဝ်ႈသင်ႇၶႃႇၸဝ်ႈႁဝ်း တုင်းသွမ်းၼႆႉ မၼ်းၸဝ်ႈတူၺ်းတီႈဢၼ်လွႆလႅမ်ၼႆႉ ၵႂႃႇတုင်းသွမ်းၼႆ ၶဝ်ႈသွမ်းၼႆႉ ဢမ်ႇပေႃးလႆႈၼမ်ၶႃႈဝႃႈ။ မိူဝ်ႈၼၼ်ႉၶႃႈၵၼ်ၼေႃႈ မိူဝ်ႈ 1958 ၼၼ်ႉၶႃႈ ႁဝ်းတေပႆႇၵိူတ်ႇၶႃႈ မိူဝ်ႈၼၼ်ႉ။ ၸဝ်ႈၽႃႉၶမ်းသိူဝ်ၵႂႃႇတူၺ်းၼႂ်းသပိတ်ႈၸဝ်ႈလွႆလႅမ် ၵႂႃႇတုင်းသွမ်းမႃးၼႆႉ ဢမ်ႇပေႃးလႆႈ ၶဝ်ႈသွမ်းၼႆႉ ဢမ်ႇပေႃးလႆႈၼမ်။ ၵွပ်ႈဝႃႈၼႆ ဝဵင်းလွႆလႅမ်ၼႆႉ မၼ်းတေပဵၼ်ၵူၼ်းႁဵတ်းၵၢၼ်ၶုၼ်ၼႆႉၼမ် သမ်ႉပဵၼ်ၸိူင်ႉၼႆၶႃႈ။ ၽိူဝ်ႇဝႃႈ ၸဝ်ႈသူၺ်ႇတႅၵ်ႈ ၸဝ်ႈၶမ်းသိုၵ်းၼႆႉ မႃးတူၺ်းတီႈပၢင်လူင် သင်ႇၶႃႇၸဝ်ႈၶဝ်တုင်းသွမ်းၼႆ ၶဝ်ႈၼႆႉ ၶဝ်ႈသွမ်းၼႆႉ ႁၼ်လႆႈၼမ်ဢႃႈ။ မႃးတူၺ်းလၢႆဝၼ်းၵေႃႈ ၶဝ်ႈသွမ်းၼႆႉ ႁၼ်လႆႈၼမ်လႄႈ ၸဝ်ႈၽႃႉၶမ်းသိုၵ်းဝႃႈ ပိူဝ်ႈၼႆ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼႆႉ ၵျွင်းၼႆႉတႄႉ တေလီ ပၢင်လူင်ၼႆႉ တေလီဢိူဝ်ႈ ၼႆၵေႃႈ သင်ႇၶႃႇယွၼ်းၶေႃႈဢၼုၺၢတ်ႈ တီႈၸဝ်ႈသြႃႇလူင် တီႈၵျွင်းမူၺ်ႇတွၵ်ႇ ၸဝ်ႈသြႃႇ တူဝ်ၼၼ်ႉတၢင်းၼၼ်ႉၶႃႈၼႃႇ။ ၸဝ်ႈသြႃႇလူင်ထဝ်ႈၼၼ်ႉၼႆၵေႃႈ ၶဝ်ၸင်ႇၶိုၼ်းပၼ်ၽၢႆႇႁွင်ႇၵျွင်းမူၺ်ႇတွၵ်ႇၼႆႉ ၸင်ႇဝႃႈ မၵ်းပဵၼ်ဝၢင်းၵျွင်းပိတ်ႉၵၢတ်ႈၼႆ ဢွၼ်တၢင်းၵေႃႈပဵၼ်ပႃႇမႆႉႁုင်းလူင် လွၼ်ႉလွၼ်ႉၼႆၶႃႈ။ ၸဝ်ႈသြႃႇလူင် ၺႃႇၼသမ်ႇပရႃႉ ယၢမ်ႈလၢတ်ႈၼႆတႄႉၵေႃႈ ယင်းမီး သိူဝ်လၢဝ်ၸိူဝ်းၼႆႉၵေႃႈ ဝႃႈၸိူင်ႉၼႆ ၸဝ်ႈဝႃႈ ၵူႈပွၵ်ႈၼႆႉ ၸင်ႇဝႃႈ မႃးလိူၵ်ႈၵႃႈပုၼ်ႉၼႆလႄႈ ၸင်ႇမႃးႁဵတ်းပဵၼ် ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး။ ပေႃးဝႃႈႁဵတ်းၵျွင်းယဝ်ႉၼႆၵေႃႈ ၸဝ်ႈသြႃႇယုမ်ႇပွင်ႇၶဝ် မိူဝ်းပိၼ်ႇပိၼ်ႇၵႃႈတီႈပၢင်လူင်ၼႆ ထႅင်ႈပီ 1320 ၶႃႈၼေႃႈ၊ 1959 60 59 ၼၼ်ႉ ၶဝ်ၸဝ်ႈၶၢႆႉမႃးတီႈပၢင်လူင်ၼႆႉ မႃးတင်ႈပဵၼ်ၵျွင်း ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼႆၶႃႈ။ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼႆႉ တႄႇမႃး 1319 ၼႆၶႃႈၼေႃႈ။ ပေႃးဢဝ်တူၺ်းဢဝ်ၼႂ်းၸုမ်းႁဝ်းၼၼ်ႉၵေႃႈ ဝႃႈ 1319 ၼႆႉ ပဵၼ်ၸုမ်းမုၵ်ႉၸုမ်းဢဝ်ၼႆ ၸဝ်ႈၶဝ်ၵေႃႈ မီးၸိူင်ႉၼႆၶႃႈ။ ၼႆႉပဵၼ်လွင်ႈတႄႇမႃးဢၼ်ၼႆႉၶႃႈ။ ၼႆႉပဵၼ်ဢဝ်ပိတ်ႉၵၢတ်ႈပိၼ်ႇယဝ်ႉႁေ ပိၼ်ႇပိတ်ႉၵၢတ်ႈယဝ်ႉႁေ သြႃႇၸဝ်ႈလူင်ၶဝ် သမ်ႉၶိုၼ်းဝူၼ်ႉဝႃႈ ၸိူင်ႉႁိုဝ် ပေႃးဢမ်ႇသွၼ်ႁဵၼ်းၵေႃႈ မၼ်းတေပိၼ်ႇယဝ်ႉၵႂႃႇလၢႆလၢႆၵူၺ်းၼႆ ၵွပ်ႈပိူဝ်ႈၼႆ လူဝ်ႇလႆႈမီးဢၼ်သွၼ်ႁဵၼ်းၼႆ ၸဝ်ႈသြႃႇလူင် ၺႃႇၼသမ်ႇပရႃႉၼႆႉ မၼ်းၸဝ်ႈပူင်သွၼ်ဝႆႉ ထၢၼ်ႈတၢင်းမိူဝ်းၽိုၵ်းသွၼ်တူၺ်းတီႈ ဝၢၼ်ႈႁၢၼ်မၢၵ်ႇၵႅင်း မိူဝ်ႈၼႆႉၵေႃႈ ပဵၼ်ယူႇ ဝႃႈမႃးယူႇတီႈပၢင်လူင်ၼႆႉ မႃးၽိုၵ်းသွၼ်ၵေႃႈ ၶူၼ်ႉၶႆႈတူၺ်း တႅမ်ႈတွပ်ႇတူၺ်းၵေႃႈ ၶႅမ်ႉမူတ်းၼႆၵေႃႈ တႄႇဢဝ်ၵႃႈပုၼ်ႉမႃးၵေႃႈ ႁဵတ်းပဵၼ် ပွႆးတႅမ်ႈတွပ်ႇၼႆ ဢွၼ်တၢင်းႁေ ဝၢႆးမႃးၵေႃႈ ၶိုၼ်းမီးမႃးထႅင်ႈ လွင်ႈဢၼ်ၶူၼ်ႉၶႆႈသၢပ်ႇပႅၼ်ႇၼႆၵၼ်ၼႃႇ။ ဢဝ်ႁဵတ်းၼႆ တႄႇမႃး 1319 ၼၼ်ႉၼႃႇ 1958 ၼႆႉ လႆႈဝႃႈပဵၼ် တႄႇႁူဝ်ႁႅၵ်ႈမၼ်း ပေႃးဢမ်ႇမီးဢၼ်သွၼ်ႁဵၼ်းၵေႃႈ မၼ်းတေပိၼ်ႇယဝ်ႉၵႂႃႇလၢႆလၢႆၵူၺ်း ယႃႇပေႁႂ်ႈမၼ်းပဵၼ်ၼၼ် ၸင်ႇမႃးသွၼ်ၼႆလႄႈ သင်ႇၶႃႇၸဝ်ႈၸၢင်းၶဝ် မိူဝ်ႈတႄႇၸႃႉ တႄႇၼၼ်ႉတႄႉၵေႃႈ မီးသင်ႇၶႃႇၼႆႉ ဢမ်ႇပေႃးၼမ်ၶႃႈ မီး 12 ပႃးၶႃႈဝႃႈ။ ဢေႃႈ မီး 12 ပႃးၵူၺ်းၶႃႈ။ ၼႂ်းၵႃႈ 12 ပႃးၼၼ်ႉၼႆႉ ပႃးၸဝ်ႈသြႃႇတေႃႇၵၢင်မိူင်း ၸဝ်ႈသြႃႇမုၼိၼ်ႇတႃႉၼႆႉ ပႃးၶႃႈဢေႃႈ။ မိူဝ်ႈတိုၵ်ႉပဵၼ် မိူဝ်ႈၼၼ်ႉမႃးၶိုၼ်ႈႁဵၼ်းၼႆႉ ဢေႃႈ တီႈ 12 ပႃးမႃးၼႆႉ တေႃႇထိုင်တေႃႈလဵဝ် သင်ႇၶႃႇၶဝ်တႅမ်ႈတွပ်ႇၼႆႉၵေႃႈ ထိုင်မႃးၸမ် ႁူဝ်ႁဵင်မၼ်းၶႃႈၼေႃႈ။ ဢၼ်ၼႆႉလႄႈ ဝႃႈပဵၼ်လွင်ႈ ၶၢဝ်းတၢင်း 50 ပီ 60 ပီၶိုၼ်ႈမႃးၼႆႉ လႆႈဝႃႈ ပရိတႄႇသတ်ႉထမပႃႇလ တၢင်ႇၸိုဝ်ႈဝႃႈ ပၢင်ပွႆးတႅမ်ႈတွပ်ႇၶူၼ်ႉၶႆႈလိၵ်ႈၵေႃႈ တၢင်ႇၸိုဝ်ႈဝႃႈ ပရိတႄႇသတ်ႉထမပႃႇလ ၵႅၼ်ႇၸဝ်ႈၸိုင်ႈတႆး ဝႃႈၸိူင်ႉၼႆဢေႃႈ။ တၢင်ႇဝႃႈဢၼ်ၼႆႉၶႃႈ ပရိယတ္တိသတ်ႉထမပႃႇလ ၵႅၼ်ႇၸဝ်ႈၸိုင်ႈတႆးၼႆႉ တၢင်ႇၸိုဝ်ႈၼႆႉႁေ ႁဵတ်းပဵၼ်ပွႆးၶူၼ်ႉၶႆႈတႅမ်ႈတွပ်ႇလိၵ်ႈမႃး ၵူႈပီပီ လိူၼ် 6 မူၼ်း ပေႃးဝႃႈဢမ်ႇထပ်ႈပဵၼ်လိူၼ် 6 မူၼ်း ပေႃးဝႃႈထပ်ႈၼႆ ပေႃးဝႃႈဢမ်ႇထပ်ႈၼႆ ပဵၼ်လိူၼ် 6 မႂ်ႇ 8 ၶမ်ႈ တေႃႇထိုင်လိူၼ် 6 မူၼ်း ပေႃးဝႃႈထပ်ႈၼႆ ပဵၼ်လိူၼ် 6 လွင်ႈ 8 ၶမ်ႈ တေႃႇလိူၼ် 6 လပ်းၼႆ ၼႆႉပဵၼ်ႁဵတ်းမႃးၵူႈပီပီၶႃႈၼေႃႈ။ တႄႇဢဝ် 1319 20 ၼၼ်ႉၼႆႉ ႁဵတ်းမႃးၶႃႈ။ ဢေႃႈ သင်ႇၶႃႇၶဝ်တႅမ်ႈတွပ်ႇၼႆႉၵေႃႈ မီးယူႇ 901,000 ၸိူဝ်းၼႆႉၵေႃႈ မီးယူႇၶႃႈဢေႃႈ။ ဢၼ်ၼႆႉပဵၼ်ပိုၼ်းၵႅပ်ႈမၼ်းၶႃႈ။ ၵွပ်ႈပိူဝ်ႈသင်ၼႆ လွင်ႈသွၼ်ႁဵၼ်းတႄႇတင်ႈ တိုၵ်းသွၼ်လိၵ်ႈဢၼ်ဝႃႈၼၼ်ႉတႄႉၵေႃႈ မၼ်းၵိုင်ႇလီႁဵတ်းယူႇ။ ႁဵတ်းသင် ပရိယတ်ႉဢၼ်ဝႃႈၼၼ်ႉ မၼ်းသမ်ႉပဵၼ်ငဝ်ႈႁၢၵ်ႈသႃႇသၼႃႇၶႃႈၼႃႇ။ ပရိယတ်ႉတိ မႄႈဝႃႈ သႃႇသၼသမူႇလမ်ႇၼႆႉ ပရိယတ်ႉၼႆႉ မၼ်းပဵၼ်ငဝ်ႈႁၢၵ်ႈသႃႇသၼႃႇၼႆႉ ပေႃးဝႃႈငဝ်ႈႁၢၵ်ႈသႃႇသၼႃႇၼႆႉ ႁိူဝ်ႈႁိူင်းၼႆၵေႃႈ ပတိပတ်ႉ ပရိဝေႇထၼႆႉ ၶဝ်ပဵၼ်မွၵ်ႇမၼ်းမၢၵ်ႇမၼ်း ႁဝ်းတေလႆႈၸၢမ်ႇပူၺ်ၽွၼ်းလီမၼ်းၼႆ မီးၸိူင်ႉၼႆၵေႃႈ ၼႆလူဝ်ႇလႆႈပၼ်ႁႅင်းပရိယတ်ႉၶဝ် ၸဝ်ႈသြႃႇလူင်ႁဝ်းၶဝ် သႂ်ႇၸႂ်သႂ်ႇၶေႃးႁေလႄႈၼႆ ၸဵမ်ဢဝ်ၸဝ်ႈသြႃႇလူင် ပိၺ်ႇၺႃႇပေႃးၵ ယုမ်ႇပွင်ႇမိူင်းသူႈ ၸဝ်ႈသြႃႇလူင် ၺႃႇၼသမ်ႇပႃႇရ ၸဝ်ႈသြႃႇမိူင်းၼွင်ၶဝ် ၸဝ်ႈသြႃႇဝိပသ်သၼႃႇၶဝ် ၸဝ်ႈသြႃႇလူင်ၵုၼပိယၶဝ် ၸဝ်ႈသြႃႇလူင်ၵျွင်းမူၺ်ႇတေႃႇ သေႃးပိတ သေႃးမတၶဝ်ၸိူဝ်းၼႆႉ ၶဝ်ၸဝ်ႈဢွၼ်ၵၼ်ၶတ်းၸႂ်မႃး ပၢၼ်သိုပ်ႇပၢၼ် တေႃႇထိုင်မႃးထိုင်ပၢၼ်ႁဝ်း ၸဝ်ႈသြႃႇထတ်းတေႃႇၶဝ် လွႆလႅမ် ၵူႈၸဝ်ႈၵူႈပႃးၸိူဝ်းၼႆႉ သိုပ်ႇလၢမ်းတၢမ်ၵၼ်မႃး ဢမ်ႇပၼ်ၸိူဝ်ႉ ဢမ်ႇပၼ်ႁၢႆသၢႆ ဢမ်ႇပၼ်ၶၢတ်ႇ လႆႈသိုပ်ႇမႃးၵၼ်ၼႃႇၼေႃႈ။ ဢၼ်တင်ႈမႃး ပိူၼ်ႈႁဵတ်းတီႈသတ်ႉထမ်ႇမပႃႇရ တီႈၵျွင်းပၢင်လူင်ၼႆႉၵေႃႈ သင်ႇၶႃႇမီးယူႇ 500 ပၢႆ ၸိူဝ်းၼႆႉ 300 400 500 ၸိူဝ်းၼႆႉ ၶိုၼ်ႈမႃးတိၵ်းတိၵ်းၼႆ။ ဢၼ်ၶႃႈပေႃးလီတွင်းဝႆႉဢၼ်ၼိုင်ႈၼႆႉ ႁဝ်းလူဝ်ႇသႂ်ႇၸႂ် ဢၼ်ၸဝ်ႈသြႃႇလူင် ၺႃႇၼသမ်ႇၽႃႇရႁဝ်းၼႆႉ မၼ်းၸဝ်ႈမၼ်းၼင်ႈၵျွင်းၼႂ်းဝၢႆးသေ ၸဝ်ႈသြႃႇမိူင်းၼွင်လွၼ်ႇၼႆႉ မၼ်းၸဝ်ႈၼင်ႈၵျွင်းတီႈပိၼ်ႇၵၢတ်ႇပၢင်လူင်ၼႆႉ မၼ်းၸဝ်ႈမႃးၼင်ႈၵျွင်း မၼ်းသေႁိုင်ႁိုင်ဢႃႉ မၼ်းၸဝ်ႈတင်ႈတိုၵ်းသွၼ် တီႈၵႄႈသွၼ်ပၼ်ၽၢႆႇတႆး ႁဵတ်းၼႆ။ သြႃႇၸဝ်ႈၼႆႉ တေပဵၼ်ၸဝ်ႈသြႃႇလူင်ၵၢၼ်ႇၵျီး ယူႇတီႈၺွင်ႇသူၺ်ႇၼႆႉၶႃႈဢေႃႈ။ ၸဝ်ႈသြႃႇၵၢၼ်ႇၵျီးၼႆႉသမ်ႉ ၸႃႇတိပဵၼ်ပွၵ်ႉၶွင်ၼႆ တင်းၸႃႇတိဢူးၼေႇဝုၼ်းၼႆႉ ၶဝ်ပဵၼ်ဝၢၼ်ႈလဵဝ်ၵၼ်ဝႃႈၼႆဢေႃႈ။ ဢၼ်ၸဝ်ႈသြႃႇၵၢၼ်ႇၵျီးမႃးယူႇတီႈၺွင်ႇသူၺ်ႇၼႆႉၵေႃႈ ပဵၼ်ၸဝ်ႈၾႃႉၶမ်းသိုၵ်း မိူဝ်ႈပၢင်မႃးႁေလႄႈ မႃးသွၼ်ႁဵၼ်း မႃးတင်ႈတိုၵ်းသွၼ်လိၵ်ႈတီႈၺွင်ႇသူၺ်ႇၼႆႉ ၸဝ်ႈၾႃႉၶမ်းသိုၵ်းၼႆႉၵေႃႈပၢင်ၶႃႈ။ ဝႃႈလၢတ်ႈသိုဝ်ႈသိုဝ်ႈၼႆ ၸဝ်ႈသြႃႇတႆးၼႆႉတႄႉ မၼ်းလွင်ႈသႃႇသၼႃႇၼႆႉ မၼ်းၸဝ်ႈပူၵ်းပွင်ပၼ်ၼမ်တႄႉတႄႉၶႃႈ။ ပွႆးတႅမ်ႈတေႃႇၶူၼ်ႉၶႆႈလိၵ်ႈ ပေႃးတီႈသတ်ႉထမ်ႇမ ဝိၼယတိၼုၵ်ႉၶတီႈၺွင်ႇသူၺ်ႇၵေႃႈ မၼ်းၸဝ်ႈဢွၼ်တႄႇႁူဝ်မၼ်းမႃးၶႃႈ ပဵၼ်မႃးတေႃႇထိုင်ဝၼ်းမိူဝ်ႈၼႆႉၼႆ လႄႈပဵၼ်ၵျေးၸူးၸဝ်ႈၾႃႉၶမ်းသိုၵ်း ၸဝ်ႈၾႃႉၺွင်ႇသူၺ်ႇၼႆႉ ၵမ်ႈၼမ်ၶႃႈဢေႃႈ။ သမ်ႉ မၼ်းၸဝ်ႈ ထႅင်ႈဢၼ်ၼိုင်ႈၶႃႈ လၢတ်ႈထႅင်ႈလွင်ႈၶိူဝ်းၸဝ်ႈၾႃႉၶမ်းသိုၵ်းၶဝ်ၼႆႉဢိတ်းၼိုင်ႈ။ ပိတၵၢတ်ႈသၢမ်ၵွင် မိူင်းမၢၼ်ႈၼႆႉၼႆ ပိတၵၢတ်ႈသၢမ်ၵွင် ဢၼ်ဢွင်ႇဢၼ်တၢင်းပိူၼ်ႈၼၼ်ႉၼႆ ပဵၼ်ၸဝ်ႈသြႃႇပႃးလႂ်ၶႃႈ။ ဢေႃႈ ဢၼ်ဢွင်ႇတၢင်းပိူၼ်ႈၶႃႈ။ ဢေႃႈ။ ပဵၼ်ပႃးလႂ်ၶႃႈၼႃႇ။ ပဵၼ်ၸဝ်ႈသြႃႇဝိသိတသႃႇရပိဝုၼ်ႇသ ၸဝ်ႈသြႃႇတေႃႇမိၼ်းၵုၼ်းၼႆႉၶႃႈ။ ဢေႃႈ။ မၼ်းၸဝ်ႈတွပ်ႇပိတၵၢတ်ႈသၢမ်ၵွင်ၼႆႉ ႁဵတ်းသင်လႄႈ မၼ်းၸဝ်ႈတွပ်ႇၼႆ မၼ်းၵေႃႈ မၼ်းမႃးၽႅဝ်တီႈၺွင်ႇသူၺ်ႇပွင်ႇ မိူဝ်ႈၶႃႈပႆႇလႆႈႁဵၼ်းလိၵ်ႈတီႈၺွင်ႇသူၺ်ႇၼၼ်ႉ ၸဝ်ႈသြႃႇလူင်ဢူးဝိသိတသႃႇရပိဝုၼ်ႇသၼႆႉ ၸဝ်ႈသြႃႇမိၼ်းၵုၼ်းၼႆႉ မၼ်းၸဝ်ႈလၢတ်ႈဢႃႈ ဢၼ်ႁဝ်းၸဝ်ႈဝႃႈ လႆႈဢွင်ႇပိတၵၢတ်ႈသၢမ်ၵွင်မႃးၼႆႉၼႆၵေႃႈ ပဵၼ်ၵွပ်ႈပိူဝ်ႈၸဝ်ႈၾႃႉၶမ်းသိုၵ်းၼႆႉ ၵွပ်ႈပိူဝ်ႈၸဝ်ႈၾႃႉၺွင်ႇသူၺ်ႇၼႆႉလႄႈ ႁဝ်းၸဝ်ႈၸင်ႇပဵၼ် တွပ်ႇပိတၵၢတ်ႈသၢမ်ၵွင်ဢိူဝ်ႈၼႆဝႃႈ။ မိူဝ်ႈၸဝ်ႉလႄႈ မၼ်းၸဝ်ႈဢမ်ႇဢၢၼ်းတွပ်ႇၶႃႈဝႃႈၼႆ။ ႁဵတ်းသင်လႄႈ မၼ်းၸဝ်ႈသမ်ႉပဵၼ်တွပ်ႇၵႂႃႇၼႆ ဢၼ်ပီႁူဝ်ႁႅၵ်ႈမၼ်း တေၸႃႉႁဵတ်းၼၼ်ႉၼႆ ၶဝ်ႁဵတ်းပွႆးတွပ်ႇလိၵ်ႈပိတၵၢတ်ႈသၢမ်ၵွင်ၼႆ မီးၸဝ်ႈဢၼ်ဢွင်ႇမၼ်းၶႃႈ။ ပီႁူဝ်ႁႅၵ်ႈမၼ်းၼၼ်ႉၶႃႈၼႃႇ။ ပီႁူဝ်ႁႅၵ်ႈၼၼ်ႉ မီးၸဝ်ႈဢၼ်ဢွင်ႇၼႆ။ ၽွင်းမိူဝ်ႈၼၼ်ႉ ၸဝ်ႈၾႃႉၶမ်းသိုၵ်း ႁၢမ်ႈတိုၵ်ႉပဵၼ်ၸွမ်ပၢင်ၸိုင်ႈဝႆႉၼႆ ၸဝ်ႈၾႃႉၶမ်းသိုၵ်းၼႆႉ မႃးတီႈပွႆးၼႆႉ မၼ်းၸဝ်ႈႁွမ်မိုဝ်းၼႆႉ ဢမ်ႇၶႄႉႁႂ်ႈၵမ်းၶႃႈဝႃႈ။ ႁွမ်မိုဝ်းဝႆႈ သင်ႇၶႃႇဢၼ်ပဵၼ်လိၵ်ႈၼႆႉ ဢမ်ႇၶႄႉႁႂ်ႈၵမ်းဝႃႈ။ တေႃႇပေႃးမႃး တေႃႇပေႃးမိူဝ်းၼႆႉ တေႃႇပွႆးပိတ်ႉ ပဵၼ်ပိတ်ႉၵၢတ်ႈ ပေႃးမၼ်းပိတ်ႉၵၢတ်ႈသၢမ်ၵွင် ပေႃးယဝ်ႉၼႆ ၸဝ်ႈၾႃႉၶမ်းသိုၵ်းၼႆႉ တိုၼ်းႁွမ်မိုဝ်း တိုၼ်းဝၢင်းမိုဝ်းႁႂ်ႈၵမ်းဝႃႈ။ ၸဝ်ႈသြႃႇဝိသိတမိၼ်းၵုၼ်းၼႆႉ မၼ်းၸဝ်ႈၵေႃႈႁၼ်ဢၼ်ၼၼ်ႉၼႆႉ ႁဝ်းၼႆႉမီး ၵေႃႉဢၼ်ဢွင်ႇပိတ်ႉၵၢတ်ႈသၢမ်ၵွင်ၼႆႉ ႁဝ်းထုၵ်ႇၼီးၸဝ်ႈၾႃႉႁွမ်မိုဝ်းဝႆႈႁဝ်းဢိူဝ်ႈၼႆ ဝႃႈၸိူင်ႉၼႆ ဝႃႈၸိူင်ႉၼႆၶႃႈဝႃႈ။ တပည့်တော်တို့က လက်အုပ်ကြွေးတင်တယ်တဲ့၊ စော်ဘွားကြီး သမ္မတကြီးကို လက်အုပ်ကြွေးတင်လို့ အဲ့ဒါကြောင့် တပည့်တော်က လာမယ့်နှစ်မှာ ပိဋကတ်သုံးပုံ ဖြေမယ်ဆိုပြီးတော့ စိတ်ဆုံးဖြတ်တာ မၼ်းၸဝ်ႈဝႃႈၸိူင်ႉၼႆၶႃႈ။ မၼ်းၸဝ်ႈဝႃႈ ႁဝ်းၼႆႉထုၵ်ႇၼီး ဢၼ်ၸဝ်ႈၾႃႉၶမ်းသိုၵ်းႁွမ်မိုဝ်း ႁေဝႆႈႁဝ်းၼႆႉ ၼႆႉႁဝ်းဢမ်ႇဢွင်ႇပိတ်ႉၵၢတ်ႈသၢမ်ၵွင်ၼႆႉ ပီၼၼ်ႉမၼ်းၸဝ်ႈဢမ်ႇၽေၶႃႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းၸဝ်ႈပီတီႈမႃးၵေႃႈ လႆႈၶတ်းၸႂ်ၽေၼႆႉ မၼ်းၸဝ်ႈၶတ်းၸႂ် ၶူၼ်ႉၶႆႈမႃးၵေႃႈ ဢွင်ႇမႃးပဵၼ်ဢဓိၵမိၵပုၵ်ႉၵူဝ်ႇ ဢၼ်ဢွင်ႇတၢင်းသုတ်းပိူၼ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ ၸဝ်ႈၶမ်းသိုၵ်းႁွမ်မိုဝ်းၸဝ်ႈသထၢင်ႇ ၸဝ်ႈယႂ်ႇၼႃႇ ၸဝ်ႈၾႃႉၶမ်းသိုၵ်းၼႆႉ ၼိူဝ်သႃႇသၼႃႇၼႆႉၼႆၶႃႈၼေႃႈ။ ၸဝ်ႈၾႃႉၶမ်းသိုၵ်းၼႆႉ မၼ်းၸဝ်ႈမႃးတူၺ်း ၸဝ်ႈသင်ႇၶႃႇၸဝ်ႈၶဝ် တုင်းသွမ်းတီႈပၢင်လူင်ၼႆႉ ဝႃႈ မၼ်းၶႅမ်ႉလႅပ်ႈပိူၼ်ႈၼႆ ၸင်ႇမႃးတႄႇတင်ႈပဵၼ်ၵျွင်း ပိတ်ႉၵၢတ်ႈပၢင်လူင်ၼႆႉၶႃႈၼႃႇၼေႃႈ။ ဢၼ်ၼႆႉ ၸဝ်ႈသြႃႇၵၢၼ်ႇၵျီးၵေႃႈ မၼ်းၸဝ်ႈပၢင်းမႃးတီႈၺွင်ႇသူၺ်ႇႁေ ၸဝ်ႈသြႃႇၺႃႇၼၶဝ်ၸိူဝ်းၼႆႉ မိူဝ်းႁဵၼ်းလိၵ်ႈတီႈၵၢၼ်ႇၵျီးၼႆႉၶႃႈဢေႃႈ။ ၵမ်ႈၼမ် မိူဝ်ႈၵူႈပွၵ်ႈၼႆႉ သင်ႇၶႃႇတႆး တႃႇတေလူင်းသွၼ်မိူင်းမၢၼ်ႈၼႆႉ မၼ်းပေႃးမီး သဵၼ်ႈတၢင်းသၢႆတၢင်းၵေႃႈ ယၢပ်ႇလႄႈ လႆႈမႃးသွၼ်တီႈၺွင်ႇသူၺ်ႇၼႆႉ ၵမ်ႈပႃႈၼမ်ၶႃႈ။ ၺွင်ႇသူၺ်ႇၼႆႉ မႃးတင်ႈတိုၵ်းသွၼ်လိၵ်ႈၼႆႉ ၸဝ်ႈသြႃႇမိူင်းၼွင်ၶဝ်ၵေႃႈ လႆႈမႃးႁဵၼ်းဢဝ်ၵႃႈၼႆႉ သမ်ႉ ၸဝ်ႈသြႃႇၺႃႇၼသမ်ႇပႃႇရၶဝ် လႆႈမႃးႁဵၼ်းၵႃႈၼႆႉ ပွႆးတႅမ်ႈတွပ်ႇလိၵ်ႈ ၶူၼ်ႉၶႆႈလိၵ်ႈ ပၢင်လူင်ႁဝ်းၼႆႉ ႁဝ်းယင်းၽေတီႈၺွင်ႇသူၺ်ႇၼႆႉ ပီသွင်ပီၶႃႈဢေႃႈ။ ၽေၽၢႆႇတႆးၶႃႈၼႃႇ။ ၸဝ်ႈၾႃႉပၼ်ႁႅင်း ဝၢႆးမႃး တႃႇတေထုၵ်ႇၶေႃႈထၢမ်ၼႆႉ မၼ်းႁႅင်းၵိၼ်းၸႂ်ၼႃႇ မၼ်းယၢၵ်ႈယႂ်ႇၼႃႇၼႆ ၸင်ႇဝႃႈယွၼ်းၽေ မိူဝ်းတင်ႈတီႈပၢင်လူင်ၼႆႉၼႆ ၸင်ႇဝႃႈမႃးၶိုၼ်းမီးၽၢႆႇတႆးၼႆႉ မႃးတင်ႈတီႈပၢင်လူင်ၼႆႉၶႃႈဢေႃႈ။ လွင်ႈတၢင်းမၼ်း ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼႆႉ တွပ်ႇလိၵ်ႈၼႆႉ လႆႈမႃးတွပ်ႇတီႈၺွင်ႇသူၺ်ႇၼႆႉ ဢွၼ်တၢင်း တွပ်ႇၽၢႆႇတႆးၶႃႈ ဢွၼ်တၢင်း။ ဝၢႆးမႃးၵေႃႈ ၶိုၼ်းမိူဝ်းၶၢႆႉမိူဝ်းႁဵတ်းတီႈပၢင်လူင်ၼႆ လႆႈႁူႉငိၼ်းၸိူင်ႉၼႆၶႃႈဢေႃႈ။ တႄႉၵေႃႈ မႄႈဢၼ်ပဵၼ်ၸဝ်ႈသြႃႇၵၢၼ်ႇၵျီးၼႆႉ ပဵၼ်သြႃႇ ၸဝ်ႈသြႃႇၺႃႇၼသမ်ႇပႃႇရၵၼ်ၼႃႇၼေႃႈ။ ၵွပ်ႈဝႃႈ ၸဝ်ႈသြႃႇၺႃႇၼသမ်ႇပႃႇရၵႂႃႇသွၼ်ယဝ်ႉ မၼ်းၸဝ်ႈဢွင်ႇဢဝ်ၼႆၵေႃႈ မၼ်းၸဝ်ႈၶိုၼ်းပွၵ်ႈမႃး မၼ်းၸဝ်ႈမိူဝ်းယူႇတၢင်းလၢင်းၶိူဝ်း မၢၵ်ႇၵႅင်းပူၼ်ႉ မိူဝ်းတၢင်းပရႁိတၵပူၼ်ႉၼႆယဝ်ႉၵေႃႈ တီႈငဝ်ႈငုၼ်းၼႆႉ လူဝ်ႇမီးၸဝ်ႈဢၼ်ယဝ်ႉလိၵ်ႈဢွင်ႇလိၵ်ႈၼႆ ၶိုၼ်းပၢင်းမၼ်းၸဝ်ႈမႃးယူႇ။ ၵေႃႈမၼ်းၸဝ်ႈမႃးၵုမ်းသင်ႇၶႃႇ သွၼ်လိၵ်ႈႁဵၼ်းလိၵ်ႈၼႆ ဢၼ်ပဵၼ်သြႃႇၸဝ်ႈ ၸဝ်ႈသြႃႇၵၢၼ်ႇၵျီးၼႆႉ မႃးၽႅဝ်တီႈၸဝ်ႈဢေႃႈ မႃးလၢတ်ႈၵႂၢမ်းၶွင်ႈ ဢၼ်ၼႆႉႁဝ်းလီမၢႆတွင်းၶႃႈ။ ၵေႃႈ သင်ႇၶႃႇတႆး ၵူႈၸဝ်ႈၵူႈပႃး ပီႈၼွင်ႉတႆး ၵူႈၵေႃႉၵူႈၵူၼ်းၼႆႉ လူဝ်ႇမၢႆတွင်းၵႂၢမ်း ဢၼ်ၸဝ်ႈသြႃႇၺႃႇၼ ၶိုၼ်းတွပ်ႇလၢတ်ႈ ၶိုၼ်းသြႃႇမၼ်းၸဝ်ႈၼႆႉၶႃႈၼႃႇ။ ဢေႃႈ ၸဝ်ႈသြႃႇၵၢၼ်ႇၵျီးၼႆႉ မၼ်းၸဝ်ႈလၢတ်ႈၶေႃႈလႂ်ၶေႃႈၼိုင်ႈၼႆၶႃႈ။ ဢေႃႈ တပႄးတပႃးၼႆႉ လႆႈၵူဝ်မၼ်းၸဝ်ႈ လႆႈဢဝ်မၼ်းၸဝ်ႈဝႃႈမူတ်းမူတ်းဢေႃႈ။ ဢေႃႈ ၸဝ်ႈသြႃႇၵၢၼ်ႇၵျီး သမ်ႉမႃးဝႃႈႁိုဝ် တီႈၸဝ်ႈသြႃႇလူင်ၺႃႇၼသမ်ႇပႃႇရၼႆႉ မၼ်းၸဝ်ႈဝႃႈဝႃႈ ၺႃႇၼသမ်ႇပႃႇရၼႆႉဝႃႈ မႂ်းၽုၺ်ႇတိုၵ်းသွၼ်လိၵ်ႈတီႈပၢင်လူင်ၼႆႉ မႂ်းသွၼ်လိၵ်ႈတႆး ၼေႃႈ သွၼ်လိၵ်ႈတႆးၼႆႉ မၼ်းၵႂၢင်ႈၶႂၢင်ဢမ်ႇၵႂၢင်ႈၼႆၶႃႈ။ ဢေႃႈ မၼ်းလႆႈယဝ်ႉၼႂ်းမိူင်းတႆးသူၼႆႉၵူၺ်း မႂ်းပႆႇသွၼ်ဢဝ်လိၵ်ႈတႆးၼႆႉ ၵျွင်းမႂ်းပၢင်လူင်ၼႆႉ မႂ်းၵေႃႈပဵၼ်တပႄးၵဝ်ၵူၺ်းၼႆၼႃႇ။ မႂ်းဢမ်ႇလူဝ်ႇသွၼ်ဢဝ်လိၵ်ႈတႆး ယဝ်ႉၵေႃႈ မႂ်းသွၼ်လိၵ်ႈမၢၼ်ႈၵူၺ်းလႄႈ ဝႃႈၼႆတီႈတပႄးမၼ်းၼေႃႈ။ ၸဝ်ႈသြႃႇၺႃႇၼၼႆႉ သမ်ႉတေထိုဝ်ၼႆ ပေႃးဢၼ်ၼႃႇသြႃႇၸဝ်ႈႁေ ဢေႃႈၶႃႈ ၶႃႈတေသွၼ်ဢေႃႈၶႃႈ လိၵ်ႈတႆးၶႃႈ တေသွၼ်လိၵ်ႈမၢၼ်ႈၸိူင်ႉၼၼ် ၸဝ်ႈသြႃႇဝႃႈၵူၺ်းၶႃႈ ဢမ်ႇလိူဝ်လႆႈၵႂၢမ်းၸဝ်ႈသြႃႇ ပေႃးၸဝ်ႈဝႃႈၸိူင်ႉၼႆၵေႃႈ ယဝ်ႉၶႃႈ လိၵ်ႈပၢင်သွၼ်လိၵ်ႈတႆးၼႆႉ ဢမ်ႇမီးဢႃႈ။ ၼေႃႈ ၶႃႈၼၼ်ႉၼေႃႈ။ ဢေႃႈ ၸဝ်ႈသြႃႇၺႃႇၼတႄႉ မၼ်းၸင်ႇဝႃႈ ၸဝ်ႈသြႃႇၶႃႈၼႆ ဢၼ်ၸဝ်ႈသၢင်ႇဢွၼ်ႇၶဝ် တုၵ်ႉလုၵ်ႉတီႈဝၢၼ်ႈၼွင်ၼႃးပၢင်ႇမႃးၼႆႉ ၶဝ်ပႆႇမေႃၵႂၢမ်းမၢၼ်ႈ ပႆႇမေႃၵႂၢမ်းမၢၼ်ႈလႄႈ ၶဝ်တေလႆႈ ၶႃႈတႄႉ ၶႃႈတေသွၼ်လိၵ်ႈတႆးၵူၺ်း ဝႃႈၸိူင်ႉၼႆ မၼ်းၸဝ်ႈ တိုဝ်ႉတေႃႇသြႃႇဢေႃႈ။ ၶႃႈတႄႉ ၶႃႈတေသွၼ်ပၼ်လိၵ်ႈတႆးၵူၺ်းဢေႃႈ။ ၸဝ်ႈသြႃႇပၼ်သွၼ်ၼေႃႈ ၶႃႈတေသွၼ်၊ ၸဝ်ႈသြႃႇပၼ်သွၼ်ၼေႃႈ ၶႃႈတေသွၼ်ဢေႃႈ လိၵ်ႈတႆးၵူၺ်း။ ဢေႃႈ ဢၢႆႈၵေႃႈဝႃႈ မၼ်းဢမ်ႇထွမ်ႇ မၼ်းပဵၼ်တပႄးၵေႃႈၼႃႇ၊ ပဵၼ်တပႄးၵေႃႈ ၸႂ်ႈၶႃႈ ၸဝ်ႈသြႃႇၼႆဝႃႈ။ ဢေႃႈ ၶႃႈတေလၢတ်ႈၸဝ်ႈသြႃႇႁဝ်း ၶႃႈတႄႉ ၶႃႈတေသွၼ်လိၵ်ႈတႆး၊ မႂ်းလူဝ်ႇထွမ်ႇၵႂၢမ်းၵေႃႈ သွၼ်လိၵ်ႈမၢၼ်ႈၵူၺ်းလႃႈ။ လိၵ်ႈမၢၼ်ႈၼႆႉ မၼ်းၵႂႃႇတင်းဝၢၼ်ႈတင်းမိူင်း တပႄးမႂ်းၵေႃႈ ပေႃးမေႃလိၵ်ႈမၢၼ်ႈၼႆ ဢၢင်ႈၵႂၢင်ႈႁေလိၵ်ႈတႆးသူ လိၵ်ႈတႆးသူၼႆႉ မၼ်းၸၢင်ႈၵႂႃႇၸႂ်ႉၵၼ်လႆႈတႄႉတႄႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈ ၼႆၵေႃႈ ၸဝ်ႈသြႃႇၺႃႇၼၼႆႉ ဝႃႈၸိူင်ႉႁိုဝ် ၸဝ်ႈသြႃႇမႃးဝႃႈၸိူင်ႉၼႆ ဢမ်ႇလႆႈၶႃႈၼႆဝႃႈ။ ပဵၼ်သြႃႇၵေႃႈ ပဵၼ်ႁင်းသြႃႇၵူၺ်းၶႃႈၼႆ။ ဢၼ်ၼႆႉ မၼ်းပဵၼ်တႃႇၸိူဝ်ႉၶိူဝ်း၊ ပေႃးပဵၼ်တႃႇၸိူဝ်ႉၶိူဝ်းမႃးၼၼ်ႉတႄႉ ၵမ်းလိုၼ်းသုတ်းၵေႃႈ ၶႃႈတပႄး ဢူးၺႃႇၼ တေဢဝ် သြႃႇသိၼ်ႇၸႃႇယၼ ဝႃႈၼၼ်ၼႃႇ၊ သြႃႇသႅၼ်ၸေး ဝႃႈၼၼ်ၼေႃႈ။ သြႃႇသႅၼ် ဢေႃႈ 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 ၶႃႈတေဢဝ်ၵႂၢမ်းသြႃႇသႅၼ်ၸေးၼၼ်ႉ ၶိုၼ်းတွပ်ႇၸဝ်ႈသြႃႇႁဝ်းၶႃႈ ဝႃႈၸိူင်ႉၼႆဝႃႈ။ ဢေႃႈ မႂ်းတေဝႃႈႁိုဝ် ၺႃႇၼၼႆဝႃႈ။ ဢေႃႈ ၸဝ်ႈသြႃႇႁဝ်းၼႆဝႃႈ၊ ၶႃႈတေထၢမ်ၸဝ်ႈသြႃႇႁဝ်းဢိတ်းၼိုင်ႈ။ မိူဝ်ႈၽွင်းသႃႇရိပုတ်ႉတရႃႇႁေ တင်းမွၵ်ႉၵလၢၼ်ႇ ၵႂႃႇထူပ်းၺႃး ၸဝ်ႈဢသၸ်ႉၸီႇႁေလႄႈ ႁူႉႁၼ်တြႃးယဝ်ႉၼႆ မႃးႁွင်ႉသြႃႇသႅၼ်ၸေး ဢမ်ႇၸႂ်ႈၶႃႈႁႃႉၼႆဝႃႈ။ ၸႂ်ႈ ၺႃႇၼၼႆဝႃႈ၊ ၼႂ်းထမ်ႇမပတပႃးဢဝ်လူးၼႆဝႃႈ။ ႁွင်ႉၵႂႃႇၸူး ႁွင်ႉသြႃႇသႅၼ်ၸေးၼႆႉ ၵႂႃႇၸူးၽြႃး ဢမ်ႇၸႂ်ႈၶႃႈႁႃႉ ဝႃႈၸိူင်ႉၼႆ။ ႁွင်ႉၵႂႃႇ သြႃႇသႅၼ်ၸေး ဢမ်ႇၸွမ်းလူးၼႆဝႃႈ။ မၼ်းၼႃႇပဵၼ်ဢုမ်ၼမ်ႉလူင်ၼႆ မၼ်းၶႂ်ႈႁဵတ်းဢုမ်ဢွၼ်ႇ မၼ်းဢမ်ႇၸွမ်းၼႆဝႃႈ။ သြႃႇသႅၼ်ၸေး ဢမ်ႇဝႃႈႁိုဝ်ၶႃႈလႃႇၼႆဝႃႈ။ သြႃႇသႅၼ်ၸေးၼႆႉ ဝၢႆးသေဝႃႈ မွၵ်ႉၵလၢၼ်ႇႁေ သႃႇရိပုတ်ႉတရႃႇဝႃႈ တေၵႂႃႇတီႈၵေႃးတမၽြႃးဢေႃႈၼႆ သြႃႇသႅၼ်ၸေးၼႆႉ ဝႃႈၸိူင်ႉႁိုဝ်တီႈတပႄးမၼ်းၼႆ ၶႃႈတေဢဝ်ၵႂၢမ်းဢၼ်ၼႆႉ ဝႃႈၶိုၼ်းၸဝ်ႈသြႃႇဢေႃႈၼႆဝႃႈ။ ဢေႃႈ မႂ်းတေၶႂ်ႈဝႃႈႁိုဝ်ၼႆ ၺႃႇၼၼႆႉ ၼႆဝႃႈ။ သြႃႇသႅၼ်ၸေးၼႆႉ မၼ်းဝႃႈဝႃႈ ဢၼ်ပဵၼ်ၵူၼ်းမီးပိင်ႇၺႃႇၼႆႉ လႆႈၵႂႃႇတီႈၵေႃးတမလႃႈ ၼႆဝႃႈ။ ဢၼ်ပဵၼ်ၵူၼ်းမီးပိင်ႇၺႃႇၼၼ်ႉ တေမႃးတီႈၵဝ် ဝႃႈၸိူင်ႉၼႆၶႃႈဝႃႈ။ ဢေႃႈ ၼႆၵေႃႈ မိူၼ်ၼၼ်ၶႃႈ ၸဝ်ႈသြႃႇႁဝ်းၼႃႇ သြႃႇၵၢၼ်ႇၵျီး ဢႃႇၼႃႇ ၶျၢမ်းသႃႇၶႃႈ ၼႆဝႃႈ။ ဢၼ်ၶႂ်ႈမေႃလိၵ်ႈမၢၼ်ႈၼၼ်ႉ တေၵႂႃႇယွင်ႇသူၺ်ႇ တေၵႂႃႇပၵူး တေၵႂႃႇယၢင်ႇၵုင်ႇၶႃႈဢေႃႈ။ ဢေႃႈ ဢၼ်ၶႂ်ႈမေႃလိၵ်ႈတႆး တေမႃးတီႈပၢင်လူင်ၶႃႈ ၸဝ်ႈသြႃႇ ဝႃႈၸိူင်ႉၼႆ ပၼ်တွပ်ႇၶိုၼ်းဝႃႈ။ ဢေႃႈ ဢေႃႈ ၸဝ်ႈသြႃႇၵၢၼ်ႇၵျီးဝႃႈ မႂ်းၼႆႉ ႁူဝ်ၶႅင်ႁေ ပိူၼ်ႈၼႃႇ တပႄးၵဝ်တင်းသဵင်ႈၼႆ ၼႆဝႃႈ။ ဢေႃႈ မဵဝ်းလူဝ်ႇႁူဝ်ၶႅင်ၵေႃႈ လူဝ်ႇၶႅင်ဢဝ်ၶႃႈၼႃႇ။ ဢၼ်ၼႆႉ မၼ်းပဵၼ်ၵၢၼ်သိုဝ်ႉၶိူဝ်းၶႃႈၼႃႇၼေႃႈ၊ ၵၢၼ်သိုဝ်ႉၶိူဝ်းလိၵ်ႈလၢႆးၼႆႉ မၼ်းႁဵတ်းၼႆ ဢမ်ႇလႆႈၼႆ။ တႄႉ ၸဝ်ႈသြႃႇၺႃႇၼၼႆႉ လႆႈ မၼ်းၸဝ်ႈလႆႈ ယၼ်မၼ်းမႃး ၽၢႆႇလိၵ်ႈလၢႆးၼႆႉ ၸိူင်ႉၼႆၼႆႉ ႁႂ်ႈၵူၼ်းပႃႈၼွင်ႉပႃႈလင် ႁႂ်ႈပေႃးလႆႈႁူႉၶႃႈၵႃႈ။ ၵမ်ႈၽွင်ႈတေဝႃႈ လိၵ်ႈတႆးၼႆႉ မၼ်းၵႂၢင်ႈၼႃႇ မၼ်းၸိုဝ်ႈၶႃႈ တႃႁဝ်းဢၼ်ဝႃႈၼၼ်ႉတႄႉ လိၵ်ႈလၢႆးပၢႆပေႇၼႆႉတႄႉ မၼ်းတိုၼ်းမၼ်ႈၵႅၼ်ႇၼႅၼ်ႈၼႃ မၼ်းပဵၼ်သင်ပဵၼ်သင် မၼ်းပဵၼ်ၸိူၵ်ႈမတ်ႉ ပုၼ်ႈတႃႇၸိူဝ်ႉၶိူဝ်း သိုပ်ႇယိုၼ်း မၼ်ႈၵိုမ်းၵႂႃႇ မိူဝ်ႈႁိုင်ၼၼ်ႉၼႆႉ ပေႃးဢမ်ႇမီးလိၵ်ႈလၢႆးၼႆႉ မၼ်းဢမ်ႇလႆႈၶႃႈ။ ၵွပ်ႈၼၼ်လႄႈ တႄႇဝႃႈ ပရိယတ်ႉတိသတ်ႉထမ်ႇမပႃႇလၼႆႉ ဢၼ်တႅမ်ႈၵေႃႈပဵၼ်လိၵ်ႈတႆး ဢၼ်တွပ်ႇၵေႃႈပဵၼ်လိၵ်ႈတႆး ဢၼ်ၶူၼ်ႉၶႆႈၵေႃႈပဵၼ်ၽႃႇသႃႇတႆးၼႆႉ သင်ႇၶႃႇဢၢၼ်ႇႁူဝ် ႁဵင်ၸမ်ၸမ်ၼႆႉၶႃႈၼေႃႈ ဢွၼ်ၵၼ်မႃးႁဵတ်းယူႇၵူႈပီၵူႈပီၼႆႉ ၼႆႉႁဝ်းၵိုင်ႇလီပၼ်ႁႅင်းပရိယတ်ႉတိယူႇ ၵွပ်ႈဝႃႈၼႆ ပရိယတ်ႉတိၼႆႉပဵၼ်ငဝ်ႈႁၢၵ်ႈသႃႇသၼႃႇၼႆႉ ဢၼ်ၼႆႉ ၶႃႈတေယွၼ်းလၢတ်ႈမွၵ်ႈၵၼ်ၼႆၶႃႈၼေႃႈ။ ၼႆႉပဵၼ်လွင်ႈ ပရိယတ်ႉတိသတ်ႉထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆး ၼႆႉလႆႈႁဵတ်းမႃး မီးၸိူင်ႉၼၼ်ၼႆၶႃႈ။ ဢၼ်တၢင်းၼႆႉၵေႃႈ ဢၼ်ၶႆႈဢၼ်တွပ်ႇၼႆႉ မၼ်းမီးႁင်းၽႂ်မၼ်း ၵေႃႈ တေလဵဝ်လႆႈလေႃးၵၼ်ၵႂႃႇႁေ ဢဝ်ၸွမ်းၶၢဝ်းယၢမ်းၵၢပ်ႈပၢၼ်လႅၵ်ႈလၢႆႈႁဵတ်းမႃး လူႉႁေပီဝႃႈၼႆသေတႃႉၵေႃႈ ပီ 2019 ၼႆႉတႄႉ လူႉၵႂႃႇဢိတ်းၶႃႈ ဢမ်ႇပဵၼ်ႁဵတ်းၶႃႈ ၵွပ်ႈပိူဝ်ႈၶၢဝ်းယၢမ်းၶူဝ်ႇဝိတ်ႉ ၽႅဝ်မႃးႁေလႄႈဝႃႈ သင်ႇၶႃႇၵေႃႈ ဢမ်ႇလႆႈၸူႉသုမ်တုမ်ၵၼ်ၼႆၵေႃႈ ပီၼႆႉၼႆႉ လႆႈဝႃႈ လႆႈလုတ်ႈႁၢမ်းၵႂႃႇၵၼ်ၼေႃႈ။ သမ်ႉထႅင်ႈပိူင်ၼိုင်ႈ ယွၼ်းလၢတ်ႈထိုင်ပီႈၼွင်ႉၶဝ် သင်ႇၶႃႇၸဝ်ႈၶဝ်တင်းသဵင်ႈၶႃႈ ဢၼ်ႁဵတ်းၽူႈမၢႆလူင်ၼေႃႈ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼႆႉ ၶႃႈတပႄးႁဵတ်းမႃး ပီဝၢႆးသေ ၸဝ်ႈသြႃႇဝႃႇယႃႇမ မိူင်းၵၢဝ်လွၼ်ႇၵႂႃႇၶႃႈၼေႃႈ။ ဢၼ်တၢင်းသုတ်းတႄႉပဵၼ် ၸဝ်ႈသြႃႇဝိသိတ ၵျွင်းမူၺ်ႇတေႃႇပၢင်လူင်ၶဝ်ၸဝ်ႈ ၸဝ်ႈသြႃႇဝိပသ်သၼႃႇၶဝ်ၸဝ်ႈ ၸိူဝ်းၼႆႉႁဵတ်းမႃး ၸဝ်ႈသြႃႇမိူင်းၼွင်ၶဝ်ၵေႃႈ ပုတ်ႈၵၼ်မႃး ယဝ်ႉၵေႃႈ ၸဝ်ႈသြႃႇဝႃႇယႃႇမ မိူင်းၵၢဝ်တၢင်ႉယၢၼ်းၼႆႉ ႁဵတ်းမႃး ဝၢႆးသေ ၸဝ်ႈသြႃႇဝႃႇယႃႇမ လွၼ်ႇၵႂႃႇၼႆၵေႃႈ ၶႃႈပီႈၵေႃႈ ၶိုၼ်ႈမႃးႁဵတ်း ၽူႈမၢႆ ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး တႄႇဢဝ်ပီ 2007 ၶႃႈၼေႃႈ တေႃႇထိုင် 2019 ၼႆႉ ၶႃႈပီႈႁဵတ်းၽူႈမၢႆမႃးႁေ ပဵၼ်ၼင်ႇၼႃႈၵၢၼ်ပရိယတ်ႉတိ မီးၼၼ်ႉၼႆ ပွင်ပဵၼ်လႆႈတၢၼ်ႇၼႆၵေႃႈ ၶတ်းၸႂ် မိူဝ်းပၼ်ႁႅင်းယူႇ သေႇသေႇၵၼ်ၼေႃႈ။ ၵူၺ်းၵႃႈ 2019 ၼႆႉ ၶႃႈပီႈယွၼ်းလိုဝ်ႈႁေ ၶိုၼ်းဢဝ်ၸဝ်ႈသြႃႇ ဢုၼၼ်ႇတဝုၼ်ႇသ ၸဝ်ႈသြႃႇမိူင်းၵုတ်ႈ ၶိုၼ်းပုတ်ႈတၢင်ဝႆႉၼႆ ဢၼ်ၼႆႉယွၼ်းမွၵ်ႇထိုင် သင်ႇၶႃႇၸဝ်ႈ ၵူႈၸဝ်ႈၵူႈပႃးၶႃႈ။ ၶႃႈပီႈဢဝ် ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးၼႆႉ ႁဵတ်းၽူႈမၢႆမႃးၼၼ်ႉ ၶႃႈပီႈ လိုဝ်ႈဝႆႉပီဢၼ်ပူၼ်ႉမႃးၼႆႉၶႃႈၼေႃႈ။ ၶိုၼ်းႁဵတ်း ၽၢႆႇၼႂ်းၸုမ်းတႄႉၵေႃႈ ၶဝ်ႈပႃးယူႇ ၶိုၼ်းၶဝ်ႈပႃးဝႆႉတီႈ ပုၵ်ႉၵူဝ်ႇႁေႃးတြႃးၼႆႉ ဢွၼ်ႁူဝ်ၽၢႆႇႁေႃးတြႃးၼႆႉ မီးၼင်ႇၼႆၶႃႈ။ သမ်ႉယိပ်းတိုဝ်းဝႆႉၽၢႆႇပၢႆးပိင်ႇၺႃႇၼႆႉၵေႃႈ တိုၵ်ႉၶဝ်ႈပႃးၼႂ်းၸုမ်းမၼ်းယူႇၶႃႈ။ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။ ဢေႃႈ ထႅင်ႈဢိတ်းဢွၼ်ႇၶႃႈ ၸဝ်ႈသြႃႇ လွင်ႈပိၼ်ႇပိတၵၢတ်ႈၼၼ်ႉၶႃႈ ၸဝ်ႈသြႃႇ ၶိုၼ်းလၢတ်ႈၼႄဢိတ်းၼိုင်ႈၶႃႈ။ လွင်ႈၸဝ်ႈၽႃႉ ၸဝ်ႈသူၺ်ႇတႅၵ်ႈ ၸဝ်ႈၶမ်းသိူဝ်ႇၶဝ်ၼၼ်ႉၶႃႈၼႃႇ ဢၼ်ၶိုၼ်းမႃးပဵၼ်ငဝ်ႈပဵၼ်ၵၢၼ်းၼႆႉ ပဵၼ်ဢဵၼ်ႁႅင်းယႂ်ႇသေ ႁႂ်ႈပေႃး ပဵၼ်ႁႅင်းဢီးၸၼ်ပၼ် ႁႂ်ႈသင်ႇၶႃႇႁဝ်း ပေႃးၶိုၼ်း ႁဵတ်းၵၢၼ်ပိၼ်ႇပိတၵၢတ်ႈႁဝ်း တေႃႇပေႃးပဵၼ်မႃးပိတၵၢတ်ႈတႆးၼၼ်ႉၶႃႈ ၸဝ်ႈသြႃႇႁဝ်းၶႃႈ။ ဢေႃႈ ဢၼ်ပိၼ်ႇပိတၵၢတ်ႈၽၢႆႇတႆးၼႆႉတႄႉၵေႃႈ မၼ်းလႆႈဢဝ်ၶူးလၢႆး ၸဝ်ႈသြႃႇလူင်မိူင်းသူႈ ၸဝ်ႈသြႃႇယုမ်ႇပွင်ႇၼႆႉ မၼ်းၸဝ်ႈမႃးပွင်သွၼ်ပၼ်ၼႆ ဢွၼ်တၢင်း ပေႃးပွင်သွၼ်ယဝ်ႉၼႆၵေႃႈ ၶဝ်ၸဝ်ႈႁူမ်ႈၵၼ်ၼႆပိၼ်ႇၶႃႈဢေႃႈ။ လႆႈဝႃႈ ၵၢၼ်ပိၼ်ႇပိတၵၢတ်ႈၶဝ်ၸဝ်ႈၼႆႉ လႆႈဝႃႈမၼ်းၵႂႃႇၽႂ်းလီဢၢမ်းၶႃႈဢေႃႈ။ ဢေႃႈ ၼၼ်ႉၼေႃႈ။ ဢၼ်ၶဝ်ပိၼ်ႇၼႆႉ မၼ်းပဵၼ်ၼိၵ်ႉသယမၼ်းၶႃႈၼႃႇၼေႃႈ။ တူၺ်းၼိၵ်ႉသယ မၼ်းပဵၼ်ဢဝ်ပေမၼ်းၶႃႈၼႃႇ။ ၸႂ်ႈၶႃႈ။ ဢဝ်ပေမၼ်းၼႆႉ ပႃႇလိၼိုင်ႈၶေႃႈ ၵႂၢမ်းတႆးၼိုင်ႈၶေႃႈ ပႃႇလိၼိုင်ႈၶေႃႈ ၵႂၢမ်းတႆးၼိုင်ႈၶေႃႈၼႆႉ ဢဝ်ၵႂႃႇၸွမ်း ဢဝ်ပိၼ်ႇၸွမ်း သဵင်ဝိၽတ်ႉၼၼ်ႉၶႃႈၼေႃႈ။ ဝိၽတ်ႉ ဢေႃႈ။ ၼႆႉၶဝ်ၸဝ်ႈႁဵတ်းၵႂႃႇၼႆႉ တၢင်းၶတ်းၸႂ်ၶဝ်ၸဝ်ႈၼႆႉ လီဢၢမ်းၶႃႈ။ မၼ်း 2 ပီၵေႃႈယဝ်ႉၵႂႃႇၶႃႈၼႆႉ။ ဢေႃႈ။ ပိၼ်ႇၵႂႃႇသၢမ်ၵွင် ဢၼ်ပိၼ်ႇၼိၵ်ႉသယၼႆႉၶႃႈၼႃႇ။ ဢေႃႈ။ 2 ပီၼႆႉယဝ်ႉၵႂႃႇၶႃႈ။ ၶဝ်ၸဝ်ႈႁဵတ်းႁိုဝ်ပိၼ်ႇၵႂႃႇၼႆ ၶဝ်ၸဝ်ႈမႃးၶွၼ်ႈၵၼ်တီႈလဵဝ်ႁေ ဢဝ်ၸွမ်းၶူးလၢႆးၸဝ်ႈသြႃႇမိူင်းသူႈဝႃႈ ႁဵတ်းၼႆ ႁဵတ်းၼႆ ႁဵတ်းၼႆၵႂႃႇ ပိၼ်ႇဢၼ်ၼႆႉဢၼ်တၢင်းၼႆ ဝႃႈၸိူင်ႉၼႆ ၶဝ်တင်း 2 ပီၼႆႉယဝ်ႉၵႂႃႇႁေ မီးၼင်ႇၼႆၶႃႈ။ ဢေႃႈ ဢေႃႈ ဝၢႆးသေပိၼ်ႇပိတၵၢတ်ႈဢၼ်ၼၼ်ႉ ၸွင်ႇမီးၵၢၼ်လႅၵ်ႈလၢႆႈ မီးသင်ထႅင်ႈၶႃႈ မိူဝ်ႈ ပေႃးဝႃႈ တႄႇဢဝ်မိူဝ်ႈၶဝ်ၸဝ်ႈပိၼ်ႇယဝ်ႉသေ ဢဝ်ၶိုၼ်းမႃး ႁဵၼ်းသွၼ်ၸိူင်ႉၼၼ် မီးယူႇၶႃႈ ၼႂ်းပိတၵၢတ်ႈၼၼ်ႉၶႃႈ ဢၼ်ၶဝ်ပိၼ်ႇၼၼ်ႉ။ ဢၼ်ဢဝ်ႁဵၼ်းသွၼ်တႄႉၵေႃႈ မၼ်းပဵၼ်ပိုၼ်ႉထၢၼ်မၼ်းၶႃႈၼႃႇ။ ပိုၼ်ႉထၢၼ်မၼ်း ဢၼ်ႁဵၼ်းသွၼ်ၼၼ်ႉတႄႉ မၼ်းၵေႃႈယဝ်ႉတီႈသတ်ႉထႃႇသၢင်းၵျူဝ်ႇ ၸိူဝ်းၼၼ်ႉၶႃႈလႄႈၼေႃႈ။ ႁႂ်ႈပဵၼ်ပိုၼ်ႉထၢၼ်ဝိၼႄး သတ်ႉထႃႇသၢင်းၵျူဝ်ႇၼၼ်ႉလႄႈ ဢဝ်ၸိူဝ်းၼၼ်ႉၼႆႉ ဢၼ်ၼႆႉပဵၼ်ပိုၼ်ႉထၢၼ်မၼ်း ႁႂ်ႈၵႂႃႇၶဝ်ႈတဝ်ႈၼႂ်းပိတၵၢတ်ႈတႄႉၵေႃႈ မၼ်းၶဝ် မၼ်းပဵၼ် သတ်ႉထႃႇႁေ သၢင်းၵျူဝ်ႇႁေ ဝိၼႄးႁေ ဢလိင်ႇၵႃႇ ဢၽိတႃႇ ဢလိင်ႇၵႃႇ သၢၼ်းၼႆႉ ၸိူဝ်းၼႆႉ မၼ်းပဵၼ်ပိုၼ်ႉထၢၼ်ပိတၵၢတ်ႈၼၼ်ႉၼႃႇၶႃႈၼႃႇ။ ပေႃးလႆႈပိုၼ်ႉထၢၼ်ၸိူဝ်းၼႆႉၵေႃႈ ၵႂႃႇၶဝ်ႈတဝ်ႈၼႂ်းပိတၵၢတ်ႈၵေႃႈ မၼ်းၵေႃႈ လႆႈၵႂႃႇၵေႃႈ ဢေႃႈ ၵူၺ်းၵႃႈ တႃႇပိတၵၢတ်ႈ ႁႂ်ႈပေႃးၶိုၼ်းဢပ်ႉတဵတ်ႉမႃးၼၼ်ႉၶႃႈၼႃႇ။ ဢေႃႈ ဢေႃႈ။ ႁႂ်ႈပေႃးၶိုၼ်းၶိုတ်းၵၢပ်ႈပၢၼ်မႂ်ႇၼၼ်ႉၼႆၵေႃႈ ဢၼ်တေၶိုၼ်းမီးပိၼ်ႇႁႂ်ႈမၼ်းပဵၼ်သင်ၼႆ လိၵ်ႈလွႆးယူႇ။ ဢၼ်ႁႂ်ႈပဵၼ်လိၵ်ႈလွႆး ၶပ်ႉၶိုင်မႃးလၢႆပီ မၼ်းပဵၼ်မႃးၶႃႈ။ ဢေႃႈ ၵွပ်ႈဝႃႈႁဝ်းဢမ်ႇပဵၼ်ၼႆ ႁဝ်းယူႇၽႂ်ယူႇမၼ်းၼႆ ႁဵတ်းၵႂႃႇၼႆ ဢၼ်ၼႆႉမၼ်းဢမ်ႇပဵၼ်မႃး။ ၵမ်ႈၽွင်ႈ ဢဝ်ပုၼ်ႈၽွၼ်း ဢဝ်ပုၼ်ႈၽွၼ်းဝႆႉလၢႆလၢႆ ဢမ်ႇပဵၼ်ၵေႃႈ မၼ်းၵေႃႈမီးမႃးၸိူင်ႉၼႆဢေႃႈ။ ၵူၺ်းၵႃႈ ႁဝ်းၶိုၼ်းမႄးဢုပ်ႇၵၼ်တူၺ်းလၢႆလၢႆပွၵ်ႈဢေႃႈၼႆၵေႃႈ ပူၼ်ႉမႃး 5 6 7 ပီၼၼ်ႉၵေႃႈ ဢုပ်ႇၵၼ်တူၺ်းၵေႃႈ သမ်ႉဝႃႈ ၸဝ်ႈသြႃႇမိူင်းၵုတ်ႈၶဝ် သင်ၶဝ်ၸိူဝ်းၼႆႉ ၸဝ်ႈၶူးလူင်ၶဝ်ၸိူဝ်းၼႆႉ ၸဝ်ႈသြႃႇထၢတ်ႈတေႃႇၶဝ်ၸိူဝ်းၼႆႉ ပႃးၸဵမ် လၢႆၸဝ်ႈလၢႆပႃးၶႃႈလႄႈၼႃႇ မႄးဢုပ်ႇၵၼ်ဝႃႈ တႃႇတေပိၼ်ႇပိတၵၢတ်ႈၼႆႉၼႆ ႁဝ်းဝႃႈ ပိူင်လူင်မၼ်းၼႆႉ ပိတၵၢတ်ႈၼႆႉ လုၵ်ႉတီႈပႃႇလိမႃးၶႃႈၼႃႇၼေႃႈ။ ၶွင်လုၵ်ႉတီႈပႃႇလိမႃး ပေႃးပႃႇလိၼႆႉ ဢမ်ႇပႆႇၼႅၼ်ႈၼႃႇၼႆ ႁဝ်းၵႂႃႇပိၼ်ႇၵေႃႈ မၼ်းတေၸၢင်ႈပိူင်ႈၵႂႃႇၼႆ ၵွပ်ႈပိူဝ်ႈၼႆ ဢၼ်ပူၼ်ႉမႃးၶၢဝ်းတၢင်း 5 6 ပီၼႆႉၼႆ ၸဝ်ႈသြႃႇ ဢုၼႃႇတဝုၼ်ႇ မိူင်းၵုတ်ႈ မၼ်းၸဝ်ႈဢွၼ်ႁူဝ်လႄႈ ၶိုၼ်းမႄးပိၼ်ႇၶိုၼ်းပိတၵၢတ်ႈၼႆႉ ဢဝ်ၽၢႆႇပႃႇလိမူတ်းမူတ်းၼႆႉ ႁဵတ်းပဵၼ်တူဝ်ပႃႇလိတႆးၶႃႈဢေႃႈ။ ႁဵတ်းပဵၼ်ပႃႇလိတႆးယဝ်ႉၵႂႃႇၶႃႈ။ ၼႆႉၵေႃႈလူဝ်ႇ မၼ်းၸဝ်ႈဝႃႈလႆႈလူဝ်ႇၶိုၼ်းမႄးထတ်းဢိတ်းၼႆႉ လူဝ်ႇၶိုၼ်းမႄး ၽိမ်းဢွၵ်ႇၵူၺ်းဢေႃႈၶႃႈ။ ႁဝ်းလႆႈဢွၵ်ႇပႃႇလိၼႆႉ ဢွၼ်တၢင်း ပေႃးဢွၵ်ႇပႃႇလိယဝ်ႉၵေႃႈ ႁဝ်းၸင်ႇၶိုၼ်းမႃး ဢၼ်ၶိုၼ်း ပိၼ်ႇၶိုၼ်းပိတၵၢတ်ႈမၼ်းၼႆႉ တေဢၢၼ်းႁဵတ်းၸိူင်ႉၼႆၶႃႈ။ ဢၼ်ၼႆႉႁဵတ်းယဝ်ႉၵႂႃႇ မၼ်းလႆႈငူပ်ႉငီႉၵၼ်တူၺ်း ၼႂ်းသတ်ႉထႃႇမူႇႁိုဝ်ၼေႃႈ ၼႂ်းပႃႇလိ ထႅၵ်ႉသူဝ်ႇသၢႆႇတီႇႁိုဝ်ၼႆ မၢင်တီႈ မၢင်တီႈ မၼ်းမိူၼ်ၵၼ်ၶႃႈ။ မၼ်းပႅၵ်ႇပိူင်ႈဢႃႈ။ ဢၼ်သတ်ႉထႃႇမူႇ ၶိုၼ်းမႄးပေႃႉဢွၵ်ႇမႃးၸိူဝ်းၼႆႉၵေႃႈ ၸဝ်ႈသြႃႇမိူင်းၵုတ်ႈဝႃႈ ဢၼ်ၽိတ်းၵေႃႈမီးၼမ်ၼႃႇ။ ႁဵတ်းသင်ၼႆၵေႃႈ မၢင်တီႈၼႆႉ ၶဝ်ၵေႃႈ မၼ်းၸႂ်ႉၸၢၵ်ႈၶွမ်ႇပိဝ်ႇတႃႇ ၵေႃႈၵေႃႇပီႇမႃးသႂ်ႇၼႂ်းမၢင်တီႈၼႆႉ မၼ်းလိူဝ်ၵႂႃႇမၢင်တီႈ မၼ်းၽိတ်းမီးတင်းၼမ်ၼႆ ၸဝ်ႈသြႃႇမိူင်းၵုတ်ႈႁၼ်ထိုင်ၼႆဝႃႈ ဢၼ်ၼႆႉႁဝ်းၶိုၼ်းမႄးၼႆႉ တီႈလဵဝ်တႄႉ ဢၼ်ၶိုၼ်းမႄးတႄႉ ဢၼ်ပႃႇလိၵေႃႈ ၶပ်ႉယဝ်ႉၼႂ်းၶႂၢမ်းသင်ႇသိၼ်ၼႆႉ ယဝ်ႉမူတ်းယဝ်ႉ။ ပႃးၸဵမ်ၸဝ်ႈသြႃႇမၢဝ်းၶမ်းၶဝ် ၸဝ်ႈသြႃႇၼွင်ပိင်ၶဝ်ၸိူဝ်းၼႆႉ ၵဝိၶဝ်ၸိူဝ်းၼႆႉ ၶဝ်ၸဝ်ႈ မိူဝ်းဢဝ်ဝႃႇၵေႃႈ ပိူၼ်ႈၼႆႉ ႁဵတ်းတႄႉတႄႉဝႃႈဝႃႈၼႆ ပႃႇလိတႄႉၵေႃႈယဝ်ႉ ပေႃးပႃႇလိယဝ်ႉၵေႃႈ တေၶိုၼ်းမႃးထႅင်ႈ ဢၼ်တေမႃးၼိၵ်ႉသယမၼ်း ၼင်ႇၼၼ် တေမႃး ပႃႇလိၵႂၢမ်းလူင် ဢၼ်ၼၼ်ႉ တေမႃးထႅင်ႈၼႆႉ ပဵၼ်ၵၢၼ်ပိၼ်ႇပိတၵၢတ်ႈ မီးၸိူင်ႉၼႆၶႃႈ။ ဢေႃႈ ၵမ်းၼႆႉ ဢၼ်ၵဝ်ႇ ၶိုၼ်းမီးဢိတ်းထႅင်ႈၼႆႉၵေႃႈ ဢမ်ႇပႆႇပဵၼ်ဢိတ်းၶႃႈ။ ဢၼ်ၸဝ်ႈသြႃႇလူင်ၵေႃႈ ႁဵတ်းမႃး တၢင်ႇၸၢၵ်ႈ တၢင်ႇၸိုၼ်းၼႆလႄႈ ဢဝ်ႁဵတ်းတူဝ်လိၵ်ႈၶပ်ႉၸိုၼ်းၼႆ ဢိတ်းမႃးၼႆႉ ႁႂ်ႈၶိုၼ်းမီးဢိတ်းထႅင်ႈၼႆႉ မၼ်း ပႆႇမီး ၶိုၼ်းပဵၼ်ၶႃႈ။ ဢေႃႈ ဢၼ်ၶိုၼ်းႁဵတ်း ၾူဝ်ႇတူဝ်ႇသတႅတ်ႉ ႁဵတ်းမိၵ်ႉတူႇ မႃးဢဝ်ၵႂႃႇၸိူဝ်းၼၼ်ႉတႄႉၵေႃႈ မီးယူႇ။ ဢေႃႈ ၵမ်းၼႆႉ လွင်ႈဢၼ်ပဵၼ်လၵ်းသုတ်ႇ ၵၢၼ်ႁဵၼ်းႁဝ်း ပရိယတ်ႉတိသၵ်ႉၵမပႃႇလၵႅၼ်ႇၸဝ်ႈၼၼ်ႉ ယဝ်ႉၵေႃႈ သမ်ႉဢဝ်ဢၼ်လႂ်ၸႂ်ႉၶႃႈ။ ၼၼ်ႉၵေႃႈ ဢဝ်ၶိုၼ်းႁဵတ်းၵၼ်ၸိူင်ႉႁိုဝ်ၶႃႈ၊ ဢဝ်လွၵ်းလၢႆးၸွမ်းပိူင်မၢၼ်ႈႁႃႉၶႃႈ။ ၼၼ်ႉၵေႃႈ ၼႂ်းပိူင်တႆးႁဝ်း ၶိုၼ်းတႆးၸိူင်ႉႁိုဝ် ၸဝ်ႈသြႃႇၶႃႈ။ ပိုၼ်ႉထၢၼ်တႄႉ မၼ်းပဵၼ်ပိူင်တႆးဢေႃႈ။ ၵူၺ်းၵႃႈ ဢၼ်ၶိုၼ်ႈမႃးၽၢႆႇ ယဝ်ႉမႃး ၶိုၼ်ႈမႃး လူင်ပွင်ၸိုင်ႈမၢၼ်ႈ ပထမပျၢၼ်ႇၼၼ်ႉ ႁႂ်ႈၶိုၼ်းလႆႈၶဝ်ႈပႃးၼႆၵေႃႈ လႆႈၶိုၼ်းဢိင်ပိုင်ႈၵၼ်ၶႃႈ။ မၼ်း လၵ်းသုတ်ႇမၼ်းၶႂ်ႈမိူၼ်ၵၼ်ၵႂႃႇ ပေႃးၵမ်းလိုၼ်းမႃးၵႂႃႇ ဢၼ်ၸၼ်ႉၽၢႆႇၼိူဝ်ၼႆႉ ပဵၼ်ၼင်ႇဢၼ် လူင်ပွင်ၸိုင်ႈဢသူဝ်းယႃႉမိူင်းမၢၼ်ႈသွၼ်ၼႆႉ တင်းဢၼ် ငဝ်ႈငုၼ်းမုၼ်းၸုမ်းသင်ႇၶၸိုင်ႈတႆး ၸၼ်ႉၼိူဝ်ၸိူဝ်းၼႆႉသွၼ်ၼႆႉ မၼ်းၶိုၼ်းမိူၼ်ၵၼ်ၶိုၼ်းၼႃႇၶႃႈ။ ဢၼ်ၽၢႆႇတႂ်ႈၼႆႉ ပေႇသိၵ်ႉၼႆႉၵေႃႈ ႁဝ်းဝႃႈလႆႈဢဝ်ၽၢႆႇတႂ်ႈသွၼ်ႁဵၼ်းပၼ်ၵၼ်ၵႂႃႇ ႁႂ်ႈလႆႈပိုၼ်ႉထၢၼ်မၼ်း။ ပေႃးလႆႈယဝ်ႉၵေႃႈ ၶိုၼ်းၵႂႃႇ ၶိုၼ်ႈတွပ်ႇၽၢႆႇတႂ်ႈၵေႃႈလႆႈ တွပ်ႇၽၢႆႇမၢၼ်ႈၵေႃႈလႆႈ ၼၼ်ႉၵၼ်ၼႃႇၼေႃႈ။ တေႃႇထိုင်ၸၼ်ႉၶူး ထမ်ႇမႃႇၸရိယၼႆႉၵေႃႈ တွပ်ႇၽၢႆႇတႂ်ႈၵေႃႈလႆႈ တွပ်ႇၽၢႆႇမၢၼ်ႈၵေႃႈလႆႈၶႃႈ။ ဢေႃႈ ပေႃးၼၼ်ၼႆ ဢၼ်ၵၢၼ်ႁဵၼ်းၵၢၼ်သွၼ်ႁဝ်းၼႆႉၵေႃႈ တီႈပၢင်လူင်ၼႆႉၵေႃႈ ထိုင်ႁွတ်ႈထမ်ႇမၸရိယ မိူၼ်ၵၼ်တင်းဢၸူဝ်းယႃႉ လၵ်းသုတ်ႇၵေႃႈ ငၢႆးၵၼ်ၶိုၼ်ႈၵႂႃႇ တေႃႇထိုင်ထမ်ႇမၸရိယ ၸိူင်ႉၼၼ်ၶႃႈၼေႃႈ သြႃႇၶႃႈ။ ဢေႃႈ မိူၼ်ၼၼ်ၶႃႈ။ ပေႃးတွပ်ႇလႆႈၽၢႆႇတႂ်ႈၵေႃႈ ၵႂႃႇတွပ်ႇၽၢႆႇမၢၼ်ႈၵေႃႈလႆႈ၊ တွပ်ႇလႆႈၽၢႆႇမၢၼ်ႈၵေႃႈ မႃးတွပ်ႇၽၢႆႇတႂ်ႈၵေႃႈလႆႈ ပဵၼ်ၼႆၶႃႈ။ ဢေႃႈ ၵမ်းၼႆႉ ဢၼ်သြႃႇၶိုၼ်းသိုပ်ႇလၢတ်ႈပႅတ်ႈဢိတ်းၶႃႈ ပိူင်ၶွတ်ႇၽွတ်ႈတီႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶၸိုင်ႈတႆးၼၼ်ႉ ၵူႈပွၵ်ႈ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပဵၼ်ဝႆႉၸိူင်ႉႁိုဝ် သြႃႇၶႃႈ ဢၼ်လွင်ႈဢိတ်းၶႃႈ ပိူင်ၶွတ်ႇၽွတ်ႈမၼ်းၶႃႈ။ ဢေႃႈ။ ပိူင်ၶွတ်ႇၽွတ်ႈၼႆႉၵေႃႈ ႁဝ်းဝႃႈ မိူဝ်ႈတၢင်းၼႆႉၵေႃႈ မၼ်းႁဵတ်းၸွမ်းသၢႆငၢႆဝၢၼ်ႈမိူင်းၼႆလႄႈဝႃႈ ဢဝ်ပိတၵၢတ်ႈပိၼ်ႇၽႃႇသႃႇၼႆႉ ပဵၼ်ပိူင်လူင်မၼ်းၶႃႈၼႃႇၼေႃႈ။ ဢေႃႈ ပိၼ်ႇၽႃႇသႃႇၼႆႉ ႁဵတ်းပဵၼ်ဢၼ်ၼႄၼႃႈမၼ်းႁေ ၶိုၼ်းမႄး ပိူင်ၶွတ်ႇၽွတ်ႈၼႆႉၵေႃႈ မၼ်းၵေႃႈမိူၼ်ၸိူင်ႉ ၽွႆႇသီး ပွင်ႇၸေႇၵႃႇဢုပတေႇ ၼင်ႇၸိူဝ်းသင်ၼၼ်ႉၵေႃႈ ၼင်ႇၵၼ်ၼႃႇ မၼ်းၵေႃႈတေမီးႁူဝ်ပဝ်ႈမၼ်းၼႆႉ တေမီး ၼႃႇယၵမၼ်းႁိုဝ် တေမီးႁူဝ်ပဝ်ႈမၼ်းႁိုဝ် ၽူႈၼမ်းၼႂ်းႁိုဝ် ၽူႈၶဝ်ႈၸုမ်းႁိုဝ် ပဵၼ်ၸိူင်ႉၼႆၵေႃႈ မိူၼ်ၸိူင်ႉ ပေႃးပိူင်ႈၵၼ်တင်းၵူႈမူႇၵူႈၸုမ်းၶႃႈယဝ်ႉ လၢႆးပိူင်ၶွတ်ႇၽွၼ်းၼႆႉၵေႃႈ။ ဢေႃႈ ဢေႃႈ ဢၼ် ပေႃးဝႃႈ ဢၼ်လႆႈလွင်ႈၵမ်ႉထႅမ်မၼ်းတႄႉ ၵမ်ႈၼမ်ၵေႃႈ သင်ႇၶႃႇတင်းမိူင်း ၸွႆႈထႅမ်ၵၼ်ႁေ ယဝ်ႉၵေႃႈ ႁႂ်ႈပေႃးပဵၼ်မႃးလႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ တီႈပၢင်လူင်ၼႆႉ မၼ်းပဵၼ်တီႈမႃးၸုတုမ်ၵၼ် ပေႃးဝႃႈၼႂ်းမိူင်းတႆးၼႆႉ ၶႂ်ႈဝႃႈ ယဝ်ႉတီႈပၢင်လူင်ၼႆႉၵူၺ်းၼၼ်ႉၶႃႈၼႃႇၼေႃႈ။ ဢၼ်ဝႃႈ မီးသင်ႇၶႃႇမႃးၸုတုမ်ၵၼ်ၼႆႉ မႃးႁဵၼ်းဢၼ်ယႂ်ႇပိူၼ်ႈသုတ်းၼၼ်ႉၶႃႈၼႃႇ။ ၵမ်းၼႆႉ လွင်ႈၵမ်ႉထႅမ် လွင်ႈၸွႆႈထႅမ် ၵဵဝ်ႇၵူႈလွင်ႈလွင်ႈၸိူဝ်းၼႆႉၵေႃႈ လႆႈဝႃႈ ၵူႈတီႈၵူႈတၢင်း ၸွႆႈထႅမ်ၵၼ်မႃးၸိူင်ႉၼၼ်ၶႃႈၼေႃႈ။ ဢေႃႈ ဢေႃႈ ဢၼ်ၵမ်ႉထႅမ်ၼႆႉၵေႃႈ ဢဝ်လိူၼ်မၼ်းဝႃႈ ဢဝ်ပီမၼ်းဝႃႈၼၼ်ႉ သႂ်ႇငိုၼ်းၵမ်ႉထႅမ်ၼၼ်ႉၶႃႈၼေႃႈ။ ႁူဝ်ၵျွင်း ႁူဝ်ၵျွင်းဢေႈ လူႇၵႂႃႇၸိူင်ႉၼၼ် တၵႃႇၶဝ်လူႇၸွမ်းၽွင်ႈဢေႈ ၸိူင်ႉၼႆၶႃႈ။ ဢေႃႈ ဢေႃႈ ၵေႃႈ ၼႃႈၵၢၼ်ၽူႈမၢႆ မိူဝ်ႈၸဝ်ႈသြႃႇပဵၼ်ၽူႈမၢႆၸိူဝ်းၼၼ်ႉၶႃႈ ၼႃႈၵၢၼ်ၽူႈမၢႆၼႆႉ ပဵၼ်သင် ႁဵတ်းသင်ၸိုင် ၵူၺ်းၵူၺ်းၶႃႈ ၸဝ်ႈသြႃႇၶႃႈ သပ်းလႅင်းဢီႈလင်ၶႃႈ။ ႁဝ်းဝႃႈၼၼ်ႉတႄႉ မီးဢႃႈ ပေႃးမီးလွင်ႈလိူင်ႈယႂ်ႇမႃးၼႆၵေႃႈ ၵပ်းသိုပ်ႇၵၼ်တင်းႁူဝ်ပဝ်ႈဢေႈ ပီၼႆႉ ႁဝ်းတေႁဵတ်းသင်ထႅင်ႈ ႁဝ်းတေႁဵတ်းႁိုဝ်ထႅင်ႈၼႆ ႁဵတ်းၼၼ် ဢုပ်ႇၵၼ်ဝႆႉထႃႈၼၼ်ႉၵၼ်ၼႃႇၼေႃႈ။ ဢေႃႈ ႁဝ်းၵိုင်ႇလီလႅၵ်ႈလၢႆႈၸိူင်ႉႁိုဝ် ပီၼႆႉ ႁဝ်းတေႁၢင်ႈႁႅၼ်းၸိူင်ႉႁိုဝ် ႁဝ်းတေၶၢမ်ႈဝႆႉၸိူင်ႉႁိုဝ်ၼႆ လႆႈပၼ်တၢင်းၶႆႈၸႂ်ၵၼ်ၼၼ်ႉၵၼ်ၼႃႇၼေႃႈ။ ဢေႃႈ ဢၼ်ၵူၼ်း ၵမ်ႈၼမ် သင်ႇၶႃႇဢွၼ်ႇၶဝ် သင်ႇၶႃႇၼုမ်ႇၶဝ် တုၵ်းယွၼ်းမႃး ၸိူင်ႉၼႆၸိူင်ႉၼႆ ႁဝ်းၸမ်တေလႆႈႁဵတ်းႁိုဝ်ၼႆ ႁဝ်းၶႃႈပီႈၶဝ်တႄႉၵေႃႈ လႆႈၵပ်းသိုပ်ႇပၼ် ၽၢႆႇတႂ်ႈၽၢႆႇၼိူဝ်ၼၼ်ႉၵၼ်ၼႃႇၼေႃႈ။ ဢေႃႈ ဢေႃႈ ၼႃႈၵၢၼ်ၵူႈလွင်ႈလွင်ႈၼၼ်ႉၵၼ်ၼေႃႈ။ ဢေႃႈ ၵမ်းၼႆႉ ပိူၼ်ႈပၢင်ၵုမ်ၼႆႉ မီးယူႇတႃႇသေႇၶႃႈ။ မီး 1 ပီၼႆႉ လၢႆပွၵ်ႈၶႃႈ။ မၼ်းၵေႃႈမီးမိူဝ်ႈၽွင်းတွပ်ႇလိၵ်ႈၼၼ်ႉၶႃႈ။ ပေႃးဝႃႈလွင်ႈပၢင်ၵုမ်ၵၼ်ၼႆႉ ယဝ်ႉၵေႃႈ လွင်ႈတွပ်ႇလိၵ်ႈၼႆႉၶႃႈ။ ပၢင်ၵုမ်လူင်ၼႆႉ မီးယူႇၵူႈပီဢေႃႈ။ ပၢင်ၵုမ်ၶွပ်ႈၶူပ်ႇၼႆႉ မီးၵူႈပီဢေႃႈ။ ပေႃးဝႃႈ 4 ပီမႃး 4 ပီၶွပ်ႈၶူပ်ႇၼႆႉ သမ်ႉၶိုၼ်းမီးပၢင်ၵုမ်လူင်ထႅင်ႈဢၼ်ၼိုင်ႈၼႆၶႃႈဢေႃႈ။ ဢေႃႈ ဢၼ် 4 ပီၶွပ်ႈၶူပ်ႇၼၼ်ႉတႄႉ ႁဝ်းဝႃႈပၢင်ၵုမ် ပီလႂ်ပီၼၼ်ႉၼႆႉၵေႃႈ ႁဝ်းဝႃႈၸႄႈဝဵင်းၽႂ်ၸႄႈဝဵင်းမၼ်း လုၵ်ႈႁဵၼ်းၶဝ်မီးၵႃႈႁိုဝ် ၶဝ်ႁဵတ်းပၢင်တွပ်ႇလိၵ်ႈမႃး ဢၼ်ၵေႃႈၽႄမၼ်းၵေႃႈသမ်ႉမီးၶႃႈလႄႈၼေႃႈ။ ၵေႃႈၽႄမီးယူႇ 20 ပၢႆ 30 ၸိူဝ်းၼႆႉ ၵေႃႈၽႄၼၼ်ႉ ၶဝ်ၵေႃႈမႃးလၢတ်ႈၼႄလွင်ႈယၢပ်ႇၽိုတ်ႇၶဝ်မီးၸိူင်ႉႁိုဝ်ၸိူင်ႉႁိုဝ် ၵၢၼ်ႁဵၼ်းၶဝ်ပဵၼ်ႁိုဝ်ပဵၼ်ႁိုဝ် လူဝ်ႇၸိူင်ႉႁိုဝ် တီႈငဝ်ႈငုၼ်းၼႆႉ သမ်ႉတေၽိူမ်ႉပၼ်လႆႈၸိူင်ႉႁိုဝ်ၼႆ ၸိူင်ႉၼႆမႃးဢုပ်ႇၵၼ်ၼႆ လႅၵ်ႈလၢႆႈတၢင်းႁူႉၵၼ်ၼၼ်ႉၵႃႈ ၵူႈပီၶူပ်ႇပီၶူပ်ႇပီၼႆႉၵေႃႈ တႄႉဝႃႈ ဢၼ် 4 ပီၶွပ်ႈၶူပ်ႇဢၼ်ဝႃႈၼၼ်ႉတႄႉၵေႃႈ ပဵၼ်ပၢင်ၵုမ်လူင်ဢေႃႈ။ ႁဝ်းဝႃႈ မၢင်တီႈမၢင်ဢွင်ႈ မၢင်တီႈမၢင်ဢွင်ႈၼႆႉ မၼ်းတေလုတ်ႈႁၢမ်းၵႂႃႇ သင်ႇၶႃႇၸဝ်ႈဢၼ်လုတ်ႈၵႂႃႇၸိူဝ်းၼၼ်ႉၵေႃႈ ၶိုၼ်းမႄးလိူၵ်ႈတၢင်ႇၶိုၼ်ႈ ၸဝ်ႈလႂ်ၵေႃႈလႆႈ ၵိုင်ႇလီဢၢပ်ႈတီႈလႂ်ၼႆ ၶိုၼ်းမႄးလိူၵ်ႈတၢင်ႇၶိုၼ်ႈၼၼ်ႉ ပဵၼ်ပၢင်ၵုမ် 4 ပီၶွပ်ႈၶူပ်ႇၼၼ်ႉ ၶိုၼ်းမႄးလိူၵ်ႈ တေဢဝ် ၼႃႇယၵၵႂႃႇ တေႃႇထိုင် ၽူႈၶဝ်ႈၸုမ်းတင်းသဵင်ႈၼၼ်ႉၵေႃႈ 4 ပီၶွပ်ႈၶူပ်ႇၼၼ်ႉ ၶိုၼ်းမႄးလိူၵ်ႈတၢင်ႇၼႆၼၼ်ႉၼေႃႈ။ ဢေႃႈ ပေႃးၼၼ်ၼႃႇ 4 ပီၼိုင်ႈ ပေႃးၶိုၼ်းမႄးလိူၵ်ႈတၢင်ႇ ဢၼ်ပဵၼ်ၽူႈမၢႆၸိူဝ်းၼႆႉၵေႃႈလႆႈ မၼ်းၸင်ႇပၵ်းပိူင် ဝၢၼ်ႈမိူင်းဢေႃႈၶႃႈၼၼ်ႉၶႃႈၼေႃႈ ဝႃႈၶိုၼ်းလိူၵ်ႈၶိုၼ်းတၢင်ႇၼၼ်ႉၼႃႇၶႃႈၼႃႇ။ ဢေႃႈ မိူၼ်ၼၼ်ၶႃႈ မိူၼ်ၼၼ်ၶႃႈ။ ဢေႃႈ ဢေႃႈ ၵမ်းၼႆႉ လွင်ႈ ဢၼ်ၸဝ်ႈသြႃႇၶႂ်ႈ ပၢင်ၵုမ်ယွႆႈ ဢၼ်ၸိူဝ်းၼၼ်ႉတႄႉၵေႃႈ ၼႂ်းဝူင်ႈၵၢင် ဝူင်ႈၵၢင် ပေႃးမီးလွင်ႈယႂ်ႇၵေႃႈ ၼၼ်ႉတႄႉ ဢုပ်ႇၵၼ်ၵေႃႈ ပဵၼ်မဵဝ်းၼိုင်ႈၶႃႈၼႃႇ။ ဢေႃႈ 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 ဢေႃႈၶႃႈ။ ဢၼ်တီႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆႉၶႃႈ မိူဝ်ႈလဵဝ်ၼႆႉ ႁဝ်းမီးလုမ်းၼႆၶႃႈၼေႃႈ၊ မီးလုမ်း ဝႃႈလုမ်းႁဵတ်းၵၢၼ်မၼ်းၶႃႈၼေႃႈ။ မိူဝ်ႈႁဝ်းဝၢႆးသေလႆႈ တင်ႈႁဵတ်းၵေႃႇတင်ႈမႃး မီးလုမ်း မီး ယၢင်ႇတီႈတေဝႃႈၸိူင်ႉၼၼ်ၼႃႇၶႃႈၼႃႇ၊ မီးၸုမ်း မီးၽူႈၼမ်းလုမ်းႁေ ၼႆၸိူင်ႉၼၼ် ၸဝ်ႈသြႃႇၵေႃႈ လၢတ်ႈၼႄပၼ်ဢိတ်းၶႃႈ လွင်ႈလုမ်းၼႆႉၶႃႈၼႃႇ လွင်ႈဢိတ်းၶႃႈ။ ဢၼ် ဢေႃႈ လွင်ႈၵၢၼ်လုမ်းတႄႉၵေႃႈ ႁဝ်းဝႃႈ ၸဝ်ႈဢၼ်တေလႆႈမႃးႁဵတ်းပၼ်သဵၼ်ႈမၢႆႁိုဝ်သင်ႁိုဝ်ၸိူင်ႉၼၼ်ၶႃႈ မႃးၼင်ႈလုမ်းႁေ ဝႃႈႁဝ်းမီးဝႃႈဢၼ်ၼင်ႈလုမ်းၼႃႇ ဝႃႈမၼ်းတေလႆႈဢဝ်ဝႆႉသဵၼ်ႈမၢႆ လိၵ်ႈၶဝ်ႈလိၵ်ႈဢွၵ်ႇႁိုဝ်သင်ႁိုဝ်ၸိူင်ႉၼၼ် မၼ်းပဵၼ်ၵၢၼ်လုမ်းၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈၼင်ႇႁိုဝ် သင်ႇၶႃႇၸဝ်ႈၶဝ် ပေႃးတေႁူႉလွင်ႈၵၢၼ်လုမ်းၼၼ်ႉၵေႃႈ ပိူင်ၼိုင်ႈႁေ ႁႂ်ႈပေႃးမီးတူဝ်ထူပ်းၵေႃႈ ပိူင်ၼိုင်ႈႁေ ၸင်ႇဝႃႈ ၸဝ်ႈလႂ် ၸဝ်ႈလႂ် ဢၼ်ပွင်ပဵၼ်လႆႈၼၼ်ႉၵေႃႈ ဢဝ်သဵၼ်ႈမၢႆႁေၵေႃႈ မႃးၼင်ႈလုမ်း ပၼ်ႇပုတ်ႈၵၼ်ၼၼ်ႉၶႃႈ မီးလၢႆၸုမ်း သၢမ်ၸုမ်း ႁိုဝ် ၼိုင်ႈၸုမ်းၼင်ႈၵႂႃႇ ၸိူင်ႉၼင်ႇ မႁႃႇၼႃႉၶဝ်ၼၼ်ႉၶႃႈ ဢေႃႈ 3 လိူၼ်ၼိုင်ႈပွၵ်ႈ 3 လိူၼ်ၼိုင်ႈပွၵ်ႈ ၸိူင်ႉၼၼ်ၵေႃႈ ၼႆႉၵေႃႈမီးဢၼ်မၼ်းပိၼ်ႇၵၼ်ၼၼ်ႉၶႃႈၼေႃႈ။ ၸဝ်ႈလႂ်ၼင်ႈလုမ်း ၼင်ႈလုမ်း ပေႃးၼင်ႈယဝ်ႉ ၼႃႈၵၢၼ်ပဵၼ်ၸိူင်ႉႁိုဝ်ၸိူင်ႉႁႃၼႆ ၶဝ်ၸဝ်ႈပဵၼ်လွင်ႈၵဵပ်းမၢႆ လွင်ႈတူင်ႉၼိုင်ၼၼ်ႉၶႃႈၼႃႇ။ ႁဝ်းပီလႂ်ႁဝ်းတူင်ႉၼိုင်မႃးၸိူင်ႉႁိုဝ်ၼႆ ၶဝ်ၸဝ်ႈၵဵပ်းမၢႆဝႆႉၸိူင်ႉၼၼ်ၼႆ သင်ႇၶႃႇ သဵၼ်ႈမၢႆသင်ႇၶႃႇ မီးၸိူင်ႉႁိုဝ်ၸိူင်ႉႁႃၼႆ ၶဝ်ၸဝ်ႈဢဝ်သဵၼ်ႈမၢႆမၼ်းၸိူင်ႉၼႆၶႃႈ။ ဢေႃႈ သူပိုတ်ႇမႃးၼႆႉ ၸုမ်းမႅၼ်ႈမွၵ်ႈၵႂႃႇဝႆႉ မွၵ်ႈ 30 ပၢႆၼၼ်ႉၶႃႈၼေႃႈ။ ဢေႃႈ။ ၸုမ်းၵူၼ်းၼင်ႈလုမ်းၼႆႉႁႃႉ 30 ပၢႆၼၼ်ႉ။ ဢေႃႈ မၼ်းမီးၸုမ်းဢႃႈ တင်ႈတႄႇဢဝ် 2012 မႃးလႄႈၶႃႈ။ ပဵၼ်ယၢင်ႇၽွင်ႈၵၼ်ၼႆႉ။ 3 လိူၼ် 4 လိူၼ်ၼိုင်ႈၵမ်း 3 လိူၼ်ၼႃႇ။ မၼ်း သၽူႈပဵၼ်ယၢင်ႇၽွင်ႈၵၼ်ၼႆႉ ပေႃးယိၼ်းလီ ၶဝ်ပိၼ်ႇၵၼ်ၵေႃႈၶႃႈ ဢဝ် 4 လိူၼ်ၼိုင်ႈပွၵ်ႈ ႁိုဝ်ၸိူင်ႉၼႆ ၶဝ်မီးၸုမ်းၼင်ႈလုမ်းၶဝ်ၵၼ်ၼႃႇ။ ဢေႃႈ ဢေႃႈ 4 လိူၼ်ၼိုင်ႈပွၵ်ႈၶႃႈ ၸဝ်ႈၶူးပဵၼ်ယၢင်ႇၽွင်ႈၵၼ် မီးၸုမ်းၼင်ႈလုမ်းၼၼ်ႉၶႃႈၼႃႇ။ ဢေႃႈ။ ၵေႃႈ ဝၢႆးသေမီးၸုမ်းၼင်ႈလုမ်းႁင်း လၢႆး ႁဝ်းဝႃႈ လၢႆးလုမ်းလၢႆးၸၢႆးမၼ်းပဵၼ်ၶိုၼ်ႈမႃးၶႃႈၼေႃႈ။ ၽူႈပွၵ်ႈတႄႉ ႁဝ်းဝႃႈမၼ်းမီးလုမ်းၼႆသေတႃႉၵေႃႈ ႁၢင်ႈဝႃႈမၼ်းမီးပဵၼ်တူဝ်ပဵၼ်ႁၼ်ၸိူင်ႉၼၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းဝႃႈမီးပႃးတိုၵ်းႁေ မီးတိုၵ်းႁေ မီးတီႈ မီးလုမ်းႁေၼႆ ပဵၼ်ဢၼ်တႄႉတႄႉဝႃႈၼႆၵေႃႈ မၼ်းႁၼ်ပဵၼ်တူဝ်ပဵၼ်ႁၢင်ႈမႃးတႄႉတႄႉဝႃႈၼၼ်။ ဢေႃႈ ၶၼ်ႇၼႅၵ်ႉသျိၼ်းလီ။ ဢေႃႈ ၶၼ်ႇၼႅၵ်ႉသျိၼ်းလီၶႃႈၼႃႇ ၸဝ်ႈ။ ဢေႃႈ။ ဢေႃႈ။ ၵေႃႈၼႃႇၶႃႈ ၸဝ်ႈသြႃႇၶႃႈ လွင်ႈပရိယတ်ႉတိသတ်ႉထမ်ႇမတႄႉ ၶဝ်ဝႆႉၼႂ်းဝိၼ်းၶႃႈၼေႃႈ။ ၶႃႈ ႁဝ်းၶႂ်ႈသိုပ်ႇၵႂႃႇထႅင်ႈ ၵမ်းပွၵ်ႈၼၼ်ႉ ႁဝ်းၶႃႈၶႂ်ႈထၢမ် လွင်ႈၸဝ်ႈသြႃႇၶႃႈ လွင်ႈႁဵတ်း တင်ႈၵွင်ထုၼ်း ငိုၼ်းထုၼ်း ၸွႆႈထႅမ်သင်ႇၶႃႇ ၸိူဝ်းၼႆႉၶႃႈ ၸဝ်ႈသြႃႇႁဵတ်းမႃးတင်းၼမ်တင်းလၢႆၶႃႈၼႃႇ။ လွင်ႈၾွင်ႇတေးသျိၼ်းဝႃႈ တႄႇမိူဝ်ႈၵူႈပွၵ်ႈမႃးၵေႃႈ ၸဝ်ႈသြႃႇ ဢၼ်ႁေႃးတြႃးႁေ ႁႃငိုၼ်းၸွႆႈတီႈသီႇၽူဝ်ႇ ၸိူဝ်းၼႆႉႁေ ၸွႆႈငိုၼ်း ၸွႆႈလုၵ်ႈႁဵၼ်း ၸိူဝ်းၼႆႉ မီးတင်းၼမ်တင်းလၢႆၶႃႈ ၸဝ်ႈသြႃႇ သိုပ်ႇလၢတ်ႈပၼ်ၼႂ်းဢိတ်းၶႃႈဢေႃႈ ၸဝ်ႈၶႃႈ။ ၵူၼ်းႁဝ်းၵေႃႈ ၶႂ်ႈႁူႉတင်းၼမ်။ ဢေႃႈ ဢၼ်ႁဵတ်းၵွင်ထုၼ်း ၾွင်ႇတေးသျိၼ်းၼႆႉ ၶႃႈဝႃႈ ဢၼ်တၢင်းၼႆႉၵေႃႈ မၼ်းမီးၵေႃႈ ႁဝ်းသုၼ်ႇတူဝ်ၸွႆႈၵၼ်ၵႂႃႇ ၸိူဝ်းၼႆႉၵေႃႈမီး ၼၼ်ႉတႄႉ မီးတင်းယႂ်ႇတင်းၼမ်ၵႂႃႇလႄႈၼေႃႈ။ ဢေႃႈ ၵေႃႈဢၼ်မႃး လႆႈၵႂႃႇႁဵတ်းၸုမ်းဢၼ်ၼၼ်ႉၼႆႉတႄႉ ၶႃႈဝႃႈ 1012 ၼႆႉ ၶႃႈဝႃႈၼႆႉ ၵေႃႈဝႃႈ ၸွႆႈထႅမ် လုၵ်ႈႁဵၼ်းႁိူၼ်း ဢၼ်ၶိုၼ်ႈၸၼ်ႉၸွမ် ၸိူဝ်းၼႆႉ ဢူႈမႄႈၶဝ် ၽၢၼ်ၵႅၼ်ႇၼႆႉ ၶဝ်ဢမ်ႇပဵၼ်လႆႈ ၶဝ်ဢမ်ႇပဵၼ်လႆႈလႄႈ ၶႃႈဝႃႈ ၶႂ်ႈၸွႆႈထႅမ် ၸိူဝ်းၼႆႉၼႆႉ ၶႃႈဝႃႈ ၸင်ႇသႂ်ႇထုၼ်းမၼ်းဝႆႉ 500 သႅၼ် သႂ်ႇဝႆႉၼႂ်းထၼႃးၶၢၼ်း ၼႂ်းပၢၼ်ၼႆႉ ဝႆႉၼၼ်ႉၵေႃႈ တၵႃႇၶဝ်ၵေႃႈ ၸွႆႈလူႇၸွႆႈတၢၼ်းမႃး ႁဵတ်းၼႆၶႃႈဢေႃႈ။ ဢၼ်ၼၼ်ႉတႄႉ 2012 ၼႆႉ လႆႈႁွမ်ငိုၼ်းမၼ်းဢွၼ်တၢင်း ယဝ်ႉၵေႃႈ 2013 မႃးၼႆႉ တေၸွႆႈလုၵ်ႈႁဵၼ်းၼႆႉၼႆဢေႃႈ။ ဢၼ်ၼၼ်ႉ တေၸွႆႈလုၵ်ႈႁဵၼ်းမႃး ပဵၼ်ႁဝ်းပဵၼ်လႆႈၶႃႈ ႁဝ်းဝႃႈ ငိုၼ်းထုၼ်းဢၼ်ႁွမ်ဝႆႉၵေႃႈ ပဵၼ်တင်ႈဝႆႉၸိုဝ်ႈမၼ်းဝႃႈ ပိၺ်ႇၺႃႇပႃႇရမီႇ ၾွင်ႇတေးသျိၼ်း ၼႆၵေႃႈ ဢၼ်ၼႆႉ တၢင်ႇပႃးမၢႆၽၢင်မၼ်းၶႃႈဢေႃႈ။ ဢေႃႈ မီးပႃးမၢႆၽၢင် ဢေႃႈ။ ဢေႃႈ တၢင်ႇပႃးမၢႆၽၢင်ၼႆႉ လႆႈတၢင်ႇတီႈ လူင်ပွင်ၸိုင်ႈမိူင်းတႆးၵေႃႈ မၢႆၽၢင်ၵေႃႈတူၵ်းမႃးၶႃႈ။ မၢႆၽၢင်ၵေႃႈလႆႈၶႃႈ ၸုမ်းမၼ်းၶႃႈ ပီႈၶဝ်တင်ႈဝႆႉၼႆႉ။ ဢေႃႈ။ ဝႃႈလႆႈမၢႆၽၢင်မၼ်းၼႆၵေႃႈ ႁဝ်းၵပ်းသိုပ်ႇတိတ်းတေႃႇ ၼွၵ်ႈမိူင်းလူႇမႃး ၵႃႈလႂ်လူႇမႃးၵေႃႈ မၼ်းမီးပၼ်ႁႃၼၼ်ႉၶႃႈၼႃႇ။ ဢၼ်ၼႆႉ ႁဝ်းၵေႃႈလႆႈၶိုၼ်းလၢႆးငၢၼ်းပၼ်ၵူႈပီ ၼိုင်ႈပီၼႆႉ ၶူပ်ႇပီ ႁဝ်းလႆႈၸွႆႈပၼ်လုၵ်ႈႁဵၼ်း ၵႃႈႁိုဝ်ႁဝ်းတူင်ႉၼိုင်ၸိူင်ႉႁိုဝ်ၼႆ လႆႈလၢႆးငၢၼ်းၶိုၼ်း ၶူပ်ႇပီၼိုင်ႈပွၵ်ႈ လႆႈလၢႆးငၢၼ်းထိုင်လူင်ပွင်ၸိုင်ႈၼႆဢေႃႈ။ ဢေႃႈ။ ၵေႃႈ ငိုၼ်းဢၼ်မႃးသႂ်ႇဝႆႉၼႂ်းပၢၼ်ၼႆႉ ႁဝ်းဝႃႈ ၼႂ်းထၼႃးၶၢၼ်းၼႆႉ ၼႂ်းယေးငိုၼ်းၼႆႉၼႆ ႁဝ်းဢမ်ႇတိူဝ်ႉ ဢၼ်ငိုၼ်းပိူၼ်ႈမႃးလူႇတၢၼ်းၼႆႉ ႁဝ်းဢမ်ႇတိူဝ်ႉၶႃႈ။ ႁဝ်းဢမ်ႇတိူဝ်ႉ ႁဝ်း ၼိုင်ႈပီၼႆႉ ပေႃးဝႃႈမၼ်းဢွၵ်ႇမႃး မွၵ်ႇမၼ်းမၢၵ်ႇမၼ်းၶႃႈၼေႃႈ။ ႁဝ်းဝႃႈ မွၵ်ႇမၼ်းမၢၵ်ႇမၼ်းၵေႃႈ ၽွင်ႈဝႃႈ ၶီႈမၼ်းၼၼ်ႉၼႃႇၼေႃႈ။ ၶီႈမၼ်း ဢေႃႈ။ မၼ်းလႆႈဢွၵ်ႇမႃး ၼိုင်ႈပီၼႆႉ ပေႃးမၼ်းဢွၵ်ႇမႃးၼႆ ႁဝ်းလႆႈဢဝ် တႃႇ 90% ၼႆႉ တေဢဝ်ၸွႆႈပၼ်လုၵ်ႈႁဵၼ်း၊ တႃႇ 10% ၼႆႉ ၶိုၼ်းဢဝ်သႂ်ႇၶိုၼ်းၼႂ်းပၢၼ်ၼႆႉၼႆဢေႃႈ။ 10% ၶိုၼ်းသႂ်ႇၼႂ်းထၼႃးၶၢၼ်း။ မီးပိူၼ်ႈလူႇၵေႃႈ ပေႃးဝႃႈငိုၼ်းမၼ်းဢွၵ်ႇမႃး 1 ပီၼႆႉ 10% ၼႆႉ မၼ်းတေ ငိုၼ်းၶဝ်ႈၼႆႉၵေႃႈ တေမီးယူႇၸိူင်ႉၼႆၶႃႈ။ ဢေႃႈ တႃႇ 90% ၼၼ်ႉလႄႈ ႁဝ်းတေမႃးတတ်းၸတ်းတူၺ်းႁေ ႁဝ်းတေၸွႆႈပၼ်လႆႈလုၵ်ႈႁဵၼ်းလၢႆၵေႃႉၼႆၵေႃႈ ႁဝ်းၵေႃႈႁပ်ႉၶႃႈၼၼ်ႉႁေ မၢင်ၵေႃႉၵေႃႈ လႆႈၸွႆႈၶဝ် 1 လိူၼ် 50,000၊ မၢင်ၵေႃႉၵေႃႈ လႆႈၸွႆႈ 100,000 ၼႆ လႆႈၸွႆႈၸိူင်ႉၼႆၶႃႈ။ ဢေႃႈ ၵမ်းၼၼ်ႉ လုၵ်ႈႁဵၼ်းၼၼ်ႉ ပဵၼ်လုၵ်ႈႁဵၼ်းၸၼ်ႉလႂ်ထၢၼ်ႈလႂ်ၶႃႈ၊ ပဵၼ်လုၵ်ႈႁဵၼ်းၶိုၼ်ႈၸၼ်ႉၸွမ်ၶႃႈ ပဵၼ်မဵဝ်းလႂ်ၶႃႈ ၸဝ်ႈသြႃႇ ပဵၼ်လုၵ်ႈႁဵၼ်း။ လုၵ်ႈႁဵၼ်းၼႆႉ ဢၼ်ၶိုၼ်ႈၸၼ်ႉၸွမ်ၶႃႈ၊ ဢၼ်ၶိုၼ်ႈၸၼ်ႉၸွမ်ၼႆႉ လူဝ်ႇၶိုၼ်ႈပဵၼ်တႄႉၵူၺ်းဢေႃႈ၊ ဢၼ်ပဵၼ် တီႉသတႅၼ်ႉ ၼႆႉ ဢမ်ႇဢဝ်ၶႃႈ။ ဢေႃႈ ဢေႃႈ ဢေႃႈ။ ဢၼ်မႃးၶိုၼ်ႈၸၼ်ႉၸွမ် ပဵၼ်လုၵ်ႈႁဵၼ်းၸၼ်ႉၸွမ်ၼႆႉ ၶဝ်မီးမၢႆၽၢင် လုၵ်ႈႁဵၼ်းၸၼ်ႉၸွမ်ယဝ်ႉၵေႃႈ ၶဝ်သမ်ႉမီးတၢင်းယၢပ်ႇၽိုတ်ႇႁေ ဢမ်ႇၶႂ်ႈသိုပ်ႇႁဵၼ်းလႆႈယဝ်ႉ ၸိူင်ႉၼၼ်လႄႈ ဢၼ်ၼၼ်ႉလႄႈ ပေႃးၶဝ်တၢင်ႇၾွမ်ႇမႃး တုၵ်းယွၼ်းမႃးတီႈၶႃႈႁဝ်းၶဝ်ၼႆႉၵေႃႈ ၶႃႈႁဝ်းၶဝ်တူၺ်းႁေ ၸွႆႈထႅမ်ပၼ်။ ဢၼ်လၢႆးၸွႆႈၼႆႉၵေႃႈ မီးဝႆႉသွင်ပိူင်၊ ဢၼ်မူႇၸုမ်းၸွႆႈၼႆႉ ပဵၼ်ဢၼ်ၼိုင်ႈၶႃႈၼေႃႈ။ ဢေႃႈ ဢေႃႈ မူႇၸုမ်းၸွႆႈၼႆႉ ၶဝ်ဝႃႈ ငိုၼ်းၵွင်ၵၢင်ႁဝ်း တီႈလဵဝ်မီးယူႇ 103,400 လိူဝ်ၶႃႈၼႃႇ။ ဢေႃႈ ဢေႃႈ။ တႄႉဝႆႉၼႂ်းပၢၼ်ၵမ်ႇပေႃးၸႃးၼႆႉ ၵၢၼ်ပၢၼ်မျၢၼ်ႇမႃႇသိပ်းဝႆႉပၢၼ်ၼႆႉ ငိုၼ်းမီးယူႇ 3,400 လိူဝ်။ ဢေႃႈ ၶူပ်ႇပီၼႆႉ မၼ်းလႆႈငိုၼ်းမွၵ်ႇမၢၵ်ႇမၼ်းၼၼ်ႉ ဢတူဝ်းၼၼ်ႉ ဢွၵ်ႇမႃးလႆႈ 200 လိူဝ်။ ဢေႃႈ ဢေႃႈ ႁဝ်းဢဝ် 200 လိူဝ် ပၼ်လုၵ်ႈႁဵၼ်း သမ်ႉၵုမ်ႇ။ ဢေႃႈ သမ်ႉၵုမ်ႇ လုၵ်ႈႁဵၼ်း ပေႃးဝႃႈပဵၼ်ပၢႆးဢိၼ်ႇၸိၼ်ႇၼီႇယႃႇ ႁိုဝ် ၼၼ်ႉၵေႃႈပဵၼ် ပၢႆးမေႃ ပဵၼ်ပၢႆးမေႃယႃ ၸိူဝ်းၼႆႉၼႆႉ။ ဢေႃႈ ဢၼ်ၼၼ်ႉ ႁဝ်းလႆႈၸွႆႈပၼ် 100,000 ဢေႃႈ 1 လိူၼ်ၼႆႉ။ ဢေႃႈ ဢၼ်ပဵၼ်မေႇၸႃႇ ၸိူဝ်းၼၼ်ႉတႄႉၵေႃႈ ႁဝ်းၸွႆႈပၼ် 50,000 50,000 ၸိူဝ်းၼႆႉ ႁဝ်းၸွႆႈပၼ်ၵူႈလိူၼ်။ ဢမ်ႇၸႂ်ႈဝႃႈ ၸွႆႈပီလဵဝ်ၵူၺ်း ၸွႆႈတေႃႇၶဝ် ပေႃး ပေႃးယဝ်ႉ ပေႃးလႆႈ ၸုမ်ႈၶူးၼႆႉဢေႃႈ။ ဢေႃႈ ပေႃးၶဝ်တၢင်ႇယဝ်ႉပီၵေႃႈ မၼ်းမၵ်းမၢႆတေႃႇထိုင်တင်း 4 ပီ ဢၼ်ၼႆႉၸွႆႈပၼ်ၸိူင်ႉၼႆဢေႃႈ။ ဢေႃႈ ၼေႃႈ မၼ်း ဢၼ်ၵမ်ႈၼမ်ၼႆႉ လုၵ်ႈႁဵၼ်း ႁဵၼ်းၼႂ်းမိူင်းၼႆႉၶႃႈၼႃႇၼေႃႈ၊ ပႆႇၸႂ်ႈႁဵၼ်းၼွၵ်ႈမိူင်း ပႆႇၸႂ်ႈၼွၵ်ႈမိူင်းၶႃႈ၊ တိုၵ်ႉပဵၼ်တႄႇငဝ်ႈမိူဝ်ႈတိုၵ်ႉႁဵၼ်းၼႂ်းမိူင်းၼႆႉၶႃႈၼႃႇၼေႃႈ သြႃႇၶႃႈ။ ဢေႃႈ ဢၼ်ႁဵတ်းၼႂ်းမိူင်းၼႆႉ ဢေႃႈ ၼႆႉ ဢေႃႈ ဢၼ်ၸွႆႈၼႆႉ မီးသွင်လၢႆးၼႆႉ၊ ဢၼ်ၸုမ်းၼႆႉၸွႆႈၼႆႉ ပဵၼ်ဢၼ်ၼိုင်ႈ။ ဢေႃႈ ဢေႃႈၵႃႈ မၢင်ပွၵ်ႈ လုၵ်ႈႁဵၼ်းၼႆႉ မၼ်းသမ်ႉလူဝ်ႇတႄႉလူဝ်ႇဝႃႈၼၼ်ႉၼေႃႈ။ ၸႂ်ႈဢေႃႈ။ ၼေႃႈ လူဝ်ႇတႄႉလူဝ်ႇဝႃႈ ပေႃးဢမ်ႇမီးဢၼ်ၸွႆႈၵေႃႈ ၶဝ်ၵေႃႈတေ လူႉၵၢၼ်ႁဵၼ်းၶဝ်ၼႆႉ။ ဢၼ်ၼၼ်ႉတႄႉ တူဝ်ၶႃႈဝႆႉၶိုၼ်းၸွႆႈ။ ၸွႆႈထႅင်ႈ။ ဢေႃႈ။ တူဝ်ၶႃႈဝႆႉၸွႆႈၼႆႉၵေႃႈ မၼ်းလီ ဢဝ်ၼႃႇယၵ ၾွင်ႇတေးသျိၼ်းၼႆႉၸွႆႈၼႆႉ ဢၼ်ၼၼ်ႉပဵၼ်တူဝ်ၶႃႈဝႆႉၶိုၼ်း ဢဝ်ငိုၼ်းဢၼ်တၵႃႇတၢၼ်းမႃးၸိူဝ်းၼႆႉၵေႃႈ ၶိုၼ်းၸွႆႈပၼ်ၵႂႃႇ ႁဵတ်းၼႆဢေႃႈ။ ဢေႃႈ ဢေႃႈ။ မိူဝ်ႈတႄႇတႄႉၵေႃႈ လုၵ်ႈႁဵၼ်း ပီ 2013 ၼႆႉတႄႉ လုၵ်ႈႁဵၼ်းႁဝ်းလႆႈၸွႆႈမွၵ်ႈ 15 16 ၵေႃႉၼႆ။ ဢေႃႈ။ ပီ 2019 ၼႆႉတႄႉ လုၵ်ႈႁဵၼ်းဢၼ်ႁဝ်းၸွႆႈၼႆႉ မီးယူႇ 54 ၵေႃႉ။ ဢေႃႈ ဢေႃႈ။ ၵမ်းၼႆႉ ၵေႃႇမတီႇပဵၼ်ႁိုဝ်ၶႃႈၼၼ်ႉ ၸွင်ႇပႃႇရမီႇ သၵေႃးလႃးသျိပ်ႉ ပိၺ်ႇၺႃႇပႃႇရမီႇၼႆႉၶႃႈ ႁဝ်းလႆႈတင်ႈၵေႃႇမတီႇဝႆႉၸိူင်ႉၼၼ်ၶႃႈၼေႃႈ။ ၵေႃႈတင်ႈ ႁေ ၽူႈၼမ်း ႁေ ၽူႈယိပ်းငိုၼ်း ႁေ ၽူႈႁေ ၵေႃႈမီးၵူႈမဵဝ်းဢေႃႈ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ ဢေႃႈ ၵမ်းၼၼ်ႉ ဢၼ်ၼႆႉၵေႃႈ ၶဝ်ၵေႃႈ ပီၼိုင်ႈပွၵ်ႈ ၶဝ်ၵေႃႈလႆႈလၢႆးငၢၼ်းမႃးၵေႃႈ။ ဢေႃႈ ဢေႃႈ ၵမ်းၼႆႉ ဢၼ်တီႈၸဝ်ႈသြႃႇၵူႈပီၼၼ်ႉၶႃႈၼႃႇ တြႃးသူင်ႇဢသီႇႁူဝ်ၼႆႉ မိူဝ်ႈႁဝ်းၶႃႈယူႇပုၼ်ႉ ၶႃႈပႅတ်ႈတင်းလႆႈႁႃႉမႅၼ်ႈၶႃႈၼႃႇ 1 ပီ 1 ပွၵ်ႈ 2 ပွၵ်ႈ ပေႃးၸဝ်ႈသြႃႇႁဝ်းၵႂႃႇၼႆႉ လႆႈၵႂႃႇလူႇၵႂႃႇတၢၼ်း တီႈသင်ႇၶႃႇၶဝ်ၸိူဝ်းၼၼ်ႉၶႃႈဢေႃႈ။ သၼ်ယၢၼ်းၸဝ်ႈသြႃႇၶဝ် ဢေႃႈ ၼၼ်ႉတႄႉ မၼ်းယူႇတီႈ တူဝ်ၶႃႈၼၼ်ႉလႄႈၼေႃႈ။ ၼႃႇယၵ ၸႃႉ ၶႃႈပဵၼ်ၼႃႇယၵ ၾွင်ႇတေးသျိၼ်းဢၼ်ၼႆႉၼႃႇ ၾွင်ႇတေးသျိၼ်း ပိၺ်ႇၺႃႇပႃႇရမီႇၼႆႉလႄႈ ၶႃႈၵေႃႈဢဝ်ငိုၼ်း ဢၼ်ၶဝ်လူႇမႃး ဢဝ်ငိုၼ်း တၵႃႇၶဝ်လူႇမႃးတၢၼ်းမႃးႁေ ၵေႃႈၶႃႈပႆ လႅၵ်ႈဝႆႉပဵၼ် ပိၼ်ႇဝႆႉပဵၼ်ငိုၼ်းတေႃႇလႃႇႁေ ႁွမ်ဝႆႉႁေ ဝႃႈၶူပ်ႇပီၵေႃႈ တီႈဢိင်ႁႂ်ႈလႆႈၸွႆႈပၼ် ၸဝ်ႈပီႈၸဝ်ႈၼွင်ႉ ဢၼ်လုၵ်ႉမိူင်းတႆးၵႂႃႇႁဵၼ်းၼၼ်ႉ ၼိုင်ႈပႃးလႂ် 100 တေႃႇလႃႇၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၸႂ်ႈဢႃႈ။ မၢင်ပီၵေႃႈတေၼမ်ႁႂ်ႈၼၼ်ႉ မၢင်ပီၵေႃႈၸွႆႈလၢႆတီႈ မၢင်ပီၵေႃႈၵႂႃႇၸွႆႈတၢင်းမိူင်းထႆးၵေႃႈမီးယူႇ။ ပိူၼ်ႈၵႂႃႇႁေႃးတြႃးမိူင်းထႆး ၵႂႃႇၸွႆႈတီႈမိူင်းထႆး ၵႂႃႇၸွႆႈတီႈမိူင်းသီႇရိလင်ႇၵႃႇ မိူင်းဢိၼ်းတီးယႃးလႆႈၵႂႃႇၸွႆႈပီၶႃႈယူႇ သင်ႇၶႃႇ 500 ပၢႆၶႃႈ ၵေႃႈၶဝ်ၵႂႃႇၸွႆႈ ၼိုင်ႈပႃး 100 တေႃႇလႃႇၸိူင်ႉၼႆ။ ဢေႃႈ ဢၼ်ၼႆႉတႄႉ ယူႇတီႈၼႆႉၵေႃႈ ဢၼ်ၵႂႃႇၸွႆႈငိုၼ်းၼွၵ်ႈမိူင်းၼႆႉတႄႉ ၶႃႈပေယူႇတီႈၼႆႉၵေႃႈ ၼႆႉၸွႆႈၵႂႃႇၶႃႈ ဢမ်ႇဢဝ်ငိုၼ်းၼႂ်းၸုမ်းၸွႆႈၶႃႈ။ ဢေႃႈ ၸိုဝ်ႈတႄႉ ၸိုဝ်ႈပဵၼ် ပိၺ်ႇၺႃႇပႃႇရမီႇ ၾွင်ႇတေးသျိၼ်း ၵူၺ်းၵႃႈပဵၼ် ဢၼ်ၼႆႉ ၼႆႉၵေႃႈ ဢွၼ်ႁူဝ် ဢဝ်ထႅင်ႈ ဢဝ်ငိုၼ်းၼႂ်းထူင်ၼႆႉၸွႆႈၼၼ်ႉၶႃႈ။ ဢေႃႈ ဢေႃႈ ဢၼ်ၵႂႃႇႁေႃးတြႃးၸိူဝ်းၼႆႉၵေႃႈ လႆႈၸွႆႈလႆႈထႅမ်ၵႂႃႇၸိူဝ်းၼႆႉၼၼ်ႉၶႃႈၼေႃႈ။ ဢေႃႈ ဢၼ်ၼၼ်ႉၼေႃႈ။ ဢေႃႈ ဢၼ်ယူႇတီႈပိၺ်ႇၺႃႇပႃႇရမီႇသေ ဝၢႆးမႃးတႄႉ မီးလွင်ႈဢၼ်သူင်ႇလုၵ်ႈႁဵၼ်းၸိူဝ်းၼႆႉ ၵႂႃႇႁဵၼ်းၼွၵ်ႈမိူင်းၸိူဝ်းၼႆႉၶႃႈ ၸဝ်ႈသြႃႇၶႃႈ။ မၼ်းဝႃႈ လႆႈသၵေႃးလႃးသျိပ်ႉ ပႆသူင်ႇႁႂ်ႈ ပေႃးၶဝ်ၶႂ်ႈၵႂႃႇႁဵၼ်းၼွၵ်ႈမိူင်းၸိူဝ်းၼႆႉၶႃႈ။ ဢေႃႈ မိူဝ်းၼႃႈတႄႉၵေႃႈ တေၸၢင်ႈမီးယူႇၶႃႈၵေႃႈ ပေႃးဝႃႈၶဝ်ၶႂ်ႈၵႂႃႇသိုပ်ႇတေႃႇႁဵၼ်းထႅင်ႈၼွၵ်ႈမိူင်းၼႆၵေႃႈ ၼၼ်ႉတႄႉ ၵွႆးဝူၼ်ႉပၼ်ၶႃႈ။ တေႃႈလဵဝ်တႄႉၵေႃႈ ၼၼ်ႉတႄႉ ပႆႇ ၸၼ်ႉၼၼ်ႉတႄႉ ပႆႇထိုင်ၵေႃႈ ဢေႃႈ ပႆႇႁွတ်ႈ ၸွႆႈယူႇၼႂ်းမိူင်းၼႆႉဢေႃႈ။ ဢေႃႈ ဢေႃႈ ဢေႃႈ။ ဢၼ်ၸွႆႈယုပ်ႈယုပ်ႈယိပ်းယိပ်းတႄႉ မၢင်မီးမၼ်းၶဝ်ႈသဵၼ်ႈမၢႆမၼ်းၵေႃႈ မီးယူႇတင်းၼမ်ၶႃႈဢေႃႈ။ မိူၼ်ၸိူင်ႉလုၵ်ႈႁဵၼ်းၶိုၼ်ႈၸၼ်ႉ 10 ၸိူဝ်းၼႆႉ ၶဝ်ၶႂ်ႈလူဝ်ႇတၢင်းၸွႆႈထႅမ်ၸိူဝ်းၼႆႉၵေႃႈ ဢၼ်ၼၼ်ႉၵေႃႈ ၸွႆႈမႃးၵေႃႈ မီးယူႇတင်းၼမ်ၶႃႈ။ ဢၼ်ၼၼ်ႉတႄႉ ၶႃႈႁဝ်းၵေႃႈ ဢဝ်သႂ်ႇၼႂ်းသဵၼ်ႈမၢႆ ၼႂ်းပိၺ်ႇၺႃႇပႃႇရမီႇ ၾွင်ႇတေးသျိၼ်းၼႆႉၶႃႈ။ ဢေႃႈ ဢေႃႈ ဢေႃႈ။ ၼၼ်ႉတေသုၼ်ႇတူဝ်ၸွႆႈၶႃႈၵႃႈ။ ၸႂ်ႈၶႃႈ။ ဢေႃႈ။ ပေႃးၼၼ်ၼႃႇ ၼႂ်းပိၺ်ႇၺႃႇပႃႇရမီႇၵေႃႈ လႆႈၸွႆႈလႆႈထႅမ်ၵူၼ်းမႃးတင်းၼမ်ၶႃႈၼေႃႈ။ မၼ်းတင်ႈမႃးႁိုင်ယဝ်ႉၶႃႈ ၸဝ်ႈသြႃႇၶႃႈၼႃႇ ပိၺ်ႇၺႃႇပႃႇရမီႇၼႆႉၶႃႈ တင်ႈမႃးၸဵမ်မိူဝ်ႈလႂ်ယိၼ်းၶႃႈၼႃႇ။ တင်ႈမႃး 2012 ဢေႃႈ။ ဢေႃႈ။ 2012 ဢေႃႈ။ ဢေႃႈ 2012 ဢေႃႈ ၸႂ်ႈ။ ဢေႃႈ တင်ႈမႃးမိူဝ်ႈ 2012။ ဢေႃႈ ဢေႃႈ ဢေႃႈၶႃႈ လွင်ႈတင်ႈၵွင်ထုၼ်းတႄႉ ႁဝ်း လွင်ႈတင်ႈၵွင်ထုၼ်း ယဝ်ႉၵေႃႈ လွင်ႈႁဵၼ်းပရိယတ်ႉတႄႉ မိူဝ်ႈၼႆႉႁဝ်းၶႃႈ ဝႆႉမွၵ်ႈၼႆႉၶႃႈ ၸဝ်ႈသြႃႇ လီၶႃႈဢေႃႈ။ ပေႃးဝႃႈ ၶႃႈႁဝ်းမီး မိူၼ်ၸိူင်ႉၵၢၼ် တူင်ႉၼိုင်ၵၢၼ်ႁေႃးတြႃး ႁဵတ်းဝိပသ်သၼႃႇၸိူဝ်းၼႆႉၶႃႈ ယဝ်ႉၵေႃႈ လွင်ႈၵၢၼ်သၢင်ႈဝတ်ႉ လွင်ႈႁဵတ်း ပိုတ်ႇၵမ်ႇမထၢၼ်း ဢုမုၼ်ထမ်း ႁူမ်ႇသႃႇၸိူဝ်းၼႆႉ ၶႃႈႁဝ်းၶႂ်ႈဝႆႉထႅင်ႈၵမ်းၶႃႈယဝ်ႉ ၵွပ်ႈပိူဝ်ႈၶၢဝ်းယၢမ်းမၼ်း ဢေႃႈ ဢေႃႈ။ မီး ၶၢဝ်းယၢမ်းမၼ်းထႅင်ႈဢိတ်း ထႅင်ႈတၢင်ႇဝူင်ႈလႆႈမႃးလႄႈ။ ဢေႃႈ တၢင်ႇပွင်ၶႃႈ ဢေႃႈ ဢေႃႈ ၼႆၶႃႈ။ ဢေႃႈ လွင်ႈၵမ်ႇမထၢၼ်းၼႆႉ ၼၼ်ႉပဵၼ်ထႅင်ႈၽၢႆႇၼႃႇ။ ဢေႃႈ ၸႂ်ႈၶႃႈ လွင်ႈၵမ်ႇမထၢၼ်းၼႆႉ ဢၼ်တီႈၸဝ်ႈသြႃႇႁဝ်း ၵႂႃႇလဵပ်ႈႁဵၼ်းပိုၼ်း ၼႂ်းမိူင်းဢႃႇသမ်ႇ ၼႂ်းမိူင်းတႆး ၽႃၵေး ၸိူဝ်းၼၼ်ႉ ၼႆႉ လီသူၼ်ၸႂ်ယဝ်ႉၶႃႈၼၼ်ႉၼေႃႈ ၸဝ်ႈသြႃႇႁဝ်းၶႃႈ မီးၵူၼ်းတေၶႂ်ႈႁူႉၼမ်ယဝ်ႉၶႃႈ လွင်ႈၼၼ်ႉၼေႃႈ။ ဢေႃႈ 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 လႆႈၶႃႈ။ ဢေႃႈ သမ်ႉထႅင်ႈလွင်ႈတီႈၸဝ်ႈသြႃႇ တိုၵ်ႉႁဵတ်းတိုၵ်ႉသၢင်ႈ တီႈလွႆတိုင်ၶမ်းၼၼ်ႉ ဢၼ်ၼၼ်ႉ မိူဝ်ႈလဵဝ်ၼႆႉ ဢၼ်ၸဝ်ႈသြႃႇလူင်းၸိူဝ်းၼၼ်ႉၶႃႈၼႃႇ။ ဢေႃႈ ၵူၼ်းၵေႃႈလႆႈႁူႉလႆႈၸွမ်းတင်းၼမ် ဢေႃႈ ပေႃးဝႃႈလႆႈႁၼ်ၸဝ်ႈသြႃႇလႆႈပိုၼ်ၽၢဝ်ႇလၢတ်ႈဢွၵ်ႇၸိူင်ႉၼႆ တေမီး ဢေႃႈ ဢေႃႈ ပိုၼ်ၽႄႈသႃႇသၼႃႇ ၼႂ်းမိူင်းၼွၵ်ႈမိူင်း။ ဢေႃႈ ဢေႃႈ ၼၼ်ႉၵေႃႈယူႇ။ သၼ်ယၢၼ်းၸဝ်ႈသြႃႇၶဝ်ၵေႃႈ ဢေႃႈ ဢမ်ႇလႆႈပီၶႃႈ မိူဝ်ႈၼႆႉၶႃႈ ပီႈတူၺ်း ၵိုတ်းႁၢႆ။ ဢေႃႈ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉတႄႉ ၶႃႈႁဝ်း ၸဝ်ႈမႁႃႇသေၼႃႉၶႃႈၼေႃႈ ယွၼ်းၵႃႇရဝႃႉ ၸူမ်းၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇသုၶမ်း ႁဝ်းၶႃႈ တေမႃးပၼ်တၢင်းႁူႉတၢင်းႁၼ်ထိုင်ႁဝ်းၶႃႈ မိူဝ်ႈၼႆႉၶႃႈၼေႃႈ ၵဵဝ်ႇလွင်ႈ ပရိယတ်ႉတိသတ်ႉထမ်ႇမပႃႇလ ၵႅၼ်ႇၸဝ်ႈ ဝဵင်းပၢင်လူင် ပၢင်ပွႆး တီႈဝဵင်းပၢင်တႅၼ်းၵေႃႈ တီႈဝဵင်းပၢင်လူင်ၶႃႈ ႁူမ်ႈပႃးတင်း လွင်ႈပဵၼ်မႃး ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး ၵွင်တိုၼ်း ဢေႃႈ ပႃႇရမီႇၾွင်ႇတေးသျိၼ်း ဢၼ်ၸဝ်ႈသြႃႇလႆႈဢွၼ်ႁဵတ်းဢွၼ်သၢင်ႈၼၼ်ႉၶႃႈ။ ဢေႃႈ ဢေႃႈၶႃႈ မိူဝ်ႈၼႆႉတႄႉ ၶႃႈႁဝ်းၶႂ်ႈယွၼ်း ၵိုတ်းလိုဝ်ႈၵွင်ႈမွၵ်ႈၼႆႉၶႃႈ။ မႂ်ႇသုင်ၶႃႈ ၵူႈၸဝ်ႈၵူႈတူၼ်ၵူႈပႃး ၼႂ်းၵၢၼ်လဵၼ်ႈသေၵမ်းၶႃႈ။ မႂ်ႇသုင်ၶႃႈ။